တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇႁူင်းႁဵၼ်း တိူဝ်ႉလုၵ်ႈဢွၼ်ႇႁဵၼ်းတၢႆသွင်ၵေႃႉ။ ၼၢင်းယိင်းၵေႃႉၼိုင်ႈ ထုၵ်ႇၵူၼ်းၸၢႆးသွင်ၵေႃႉ လမ်းၽၼ်းႁိမ်ၸူၼ်လူတ်ႉၶိူင်ႈ။ ထႆးတီႉၺွပ်းၵူၼ်းမိူင်းမၢၼ်ႈ လူၺ်ႈလွင်ႈဢၢၼ်းဢဝ်ငိုၼ်းထႆး 23 လၢၼ်ႉပၢႆ တေႃႉၶၢမ်ႈလႅၼ်လိၼ်။ ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈမိူင်းဝႅၼ်ႇၼီႇၸွႆးလႃး ၵူၼ်းတၢႆ 200 ပၢႆ မၢတ်ႇၸဵပ်း 1000 ပၢႆ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ၼႂ်းမိူင်းတႆးၼႆႉ ယႃႈမဝ်းၵမ်ယဵၼ် ပဵၼ်ၵၢၵ်ႇသေႃး တႃႇမူၼ်ႈသိူဝ်းယဝ်ႉႁိုဝ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၼၢင်းယိင်းၵေႃႉၼိုင်ႈ လႄႈ လုၵ်ႈဢွၼ်ႇၵေႃႉၼိုင်ႈ ၽွင်းမိူဝ်ႈသွၼ်ႉလူတ်ႉၶိူင်ႈမႃးၸွမ်းၵၼ် တီႈၼႂ်းဝဵင်းလႃႈသဵဝ်ႈၼၼ်ႉ ထုၵ်ႇၵူၼ်းၸၢႆးသွင်ၵေႃႉ ၸွမ်းလင်သေ ဢဝ်ၽႃႉၽၼ်း ႁိမ်ၸူၼ်လူတ်ႉၶိူင်ႈပၢႆႈၵႂႃႇ ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 22 လိူၼ်ၸုၼ်ႇ။ ဝၼ်းၼၼ်ႉ ၽွင်းမၼ်းၼၢင်း ႁေႃႈလူတ်ႉၶိူင်ႈမႃး ၼႂ်းပွၵ်ႉမၢႆ 1 ဝဵင်းလႃႈသဵဝ်ႈၼၼ်ႉ ထုၵ်ႇၵူၼ်းၸၢႆးသွင်ၵေႃႉ ဢၼ်ပႂ်ႉဝႆႉၸွမ်းတၢင်းၼၼ်ႉ ႁိမ်ၸူၼ်ဢဝ်လူတ်ႉၶိူင်ႈ။ မၼ်းၼၢင်းၺႃးၽၼ်းတီႈမိုဝ်း မၢတ်ႇၸဵပ်းႁၢဝ်ႈႁႅင်း လႆႈသူင်ႇၵႂႃႇယူတ်းယႃတူဝ်တီႈႁူင်းယႃ။ ၵူၼ်းၸၢႆးသွင်ၵေႃႉၼၼ်ႉ တိုၵ်ႉပၢႆႈလွတ်ႈဝႆႉ။ ၼႂ်းဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈယိုတ်းမိူင်း ၸတ်းၵၢၼ်ၽွင်းငမ်းဝႆႉသေ တင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်းယွၼ်းငိုၼ်းၵူၼ်းမိူင်းယူႇသေတႃႉ လွင်ႈၽူႈလၵ်ႉၵူၼ်းၸူၼ်ၼမ်လိူင်ႇၼႆႉတႄႉ ပလိၵ်ႈသိုၵ်းမၢၼ်ႈ ဢမ်ႇဢဝ်ပုၼ်ႈၽွၼ်း တီႉၺွပ်းပၼ်လႆႈႁႂ်ႈထိုင်တီႈ။ မိူၼ်ၼႆ တီႈဝဵင်းမူႇၸေႊ ၵဵင်းတုင် တႃႈၶီႈလဵၵ်း တူၼ်ႈတီး ဢွင်ႇပၢၼ်း ၵၢတ်ႇလေႃႉ ဢိၵ်ႇပႃးထႅင်ႈလၢႆလၢႆၸႄႈဝဵင်းၼႆႉၵေႃႈ ၽူႈလၵ်ႉၵူၼ်းၸူၼ်ၼမ်လိူင်ႇ ၵူၼ်းမိူင်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈ။ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈတရူၼ်း ပွႆႇမၢၵ်ႇသႂ်ႇႁူင်းႁဵၼ်း ၼႂ်းထုင်ႉၼမ်ႉမႄႈၶုင် ၸႄႈဝဵင်းတီႈမူၵ်းသိူဝ် မိူင်းယၢင်းလႅင်။ လုၵ်ႈဢွၼ်ႇသွင်ၵေႃႉ ဢႃႇယု 10 ၶူပ်ႇ ၺႃးၸၢၵ်ႈမၢၵ်ႇသေ လူႉတၢႆၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ၸုၼ်ႇ ဝၼ်းပုတ်ႉ ယၢမ်းၵၢင်ဝၼ်း မွၵ်ႈ 1 မူင်း တရူၼ်းသိုၵ်းမၢၼ်ႈ ပၼ်ႇလဵပ်ႈတီႈဝၢၼ်ႈလီႇဝူဝ်း လၢႆလၢႆႁွပ်ႈ။ မေႃသွၼ်ၸႂ်ႉလုၵ်ႈႁဵၼ်း ၼႅတ်ႈပွၵ်ႈမိူဝ်းႁိူၼ်း။ ၽွင်းၼၼ်ႉ တရူၼ်းသိုၵ်းမၢၼ်ႈ ပွႆႇမၢၵ်ႇသႂ်ႇႁိမ်းႁူင်းႁဵၼ်း လၢႆလၢႆလုၵ်ႈ။ ၸၢၵ်ႈမၢၵ်ႇတိူဝ်ႉလုၵ်ႈႁဵၼ်း လူႉတၢႆသွင်ၵေႃႉ ပဵၼ်ဢွၼ်ႇယိင်း ဢႃႇယု 10 ၶူပ်ႇ လႄႈ ဢွၼ်ႇၸၢႆး 6 ၶူပ်ႇ။ လိူဝ်ၼၼ်ႉ ၸၢၵ်ႈမၢၵ်ႇတိူဝ်ႉ မၢတ်ႇၸဵပ်းထႅင်ႈၵေႃႉၼိုင်ႈ။ ထိုင်ၶၢဝ်းယၢမ်းႁူဝ်ၶမ်ႈ ႁိူဝ်းမိၼ်သိုၵ်းမၢၼ်ႈၵေႃႈ မႃးပၼ်ႇလဵပ်ႈထႅင်ႈလႄႈ လႆႈမႆႈၸႂ်လွင်ႈႁူမ်ႇလူမ်ႈၵၼ်ဝႆႉ ဝႃႈၼႆ။ ဝၼ်းၼၼ်ႉ ၶၢဝ်းၵၢင်ၼႂ် မွၵ်ႈ 10 မူင်းၼၼ်ႉသမ်ႉ ႁိူဝ်းမိၼ်သိုၵ်းမၢၼ်ႈၵေႃႈ ပွႆႇမၢၵ်ႇသႂ်ႇၼႂ်းထုင်ႉလွႆၼၢင်းၾႃႉ။ ဢမ်ႇမီးၵူၼ်းမၢတ်ႇၸဵပ်းလူႉတၢႆသေတႃႉ ႁဵတ်းႁႂ်ႈၵူၼ်းပိုၼ်ႉတီႈ တိုၼ်ႇသၼ်ႇတူၵ်းၸႂ်ၵၼ် ဝႃႈၼႆ။ မိူၼ်ၼႆ မိူဝ်ႈဝႃးဝၼ်းထီႉ 25 လိူၼ်ၸုၼ်ႇ ၶၢဝ်းၵၢင်ၶမ်ႈ မွၵ်ႈ 10 မူင်းၼႆႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ၵႂႃႇပွႆႇမၢၵ်ႇသႂ်ႇတီႈၾၢႆႇတူၵ်း တီႈမူၵ်းသိူဝ် မိူင်းယၢင်းလႅင်။ ၸၢၵ်ႈမၢၵ်ႇတူၵ်းတႅၵ်ႇၼႂ်းထိူၼ်ႇ ၵူၼ်းပၢႆႈၽေးသိုၵ်း ဢၼ်ၵႂႃႇသေႃႉယူႇဝႆႉၼႂ်းထိူၼ်ႇၼႂ်းၶိူဝ်းၸိူဝ်းၼၼ်ႉၵေႃႈ လႆႈငိူင်ႉပၢႆႈၽေးသိုၵ်းထႅင်ႈ ဝႃႈၼႆ။ ၸဝ်ႈၼႃႈတီႈထႆး ႁွင်ႈၵၢၼ်ၾၢႆႇၶွၼ်ႇ ၵူတ်ႇထတ်းတီႉၺွပ်းၵူၼ်းၸၢႆးၵေႃႉၼိုင်ႈ။ မၼ်းၸၢႆးဢၢၼ်းတေဢဝ်ငိုၼ်းထႆး 23 လၢၼ်ႉပၢႆ တေႃႉၶၢမ်ႈလႅၼ်လိၼ်သေ ၶဝ်ႈၼႂ်းၾင်ႇမိူင်းတႆး ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ၸုၼ်ႇ ၸဝ်ႈၼႃႈတီႈထႆး ၵူတ်ႇထတ်းလူတ်ႉၵႃးလမ်းၼိုင်ႈ သႂ်ႇဝႆႉပၢႆႉမိူင်းမၢၼ်ႈ တီႈႁူဝ်ၶူဝ်မႄႈသၢႆ တႃႈၶီႈလဵၵ်း ၾင်ႇထႆး။ ၵူတ်ႇထတ်းႁၼ်ငိုၼ်းထႆး 23 လၢၼ်ႉပၢႆ ဢၼ်သႂ်ႇဝႆႉၼႂ်းၵွင်ႇၸေႈသွင်ၵွင်ႇ ႁူမ်ႈလွပ်ႈဝႆႉတၢင်းၵိၼ်ယႅမ်ႉ မိူၼ်ၼင်ႇ ပႃႁႅင်ႈ ၶူဝ်ႈ ဢႃႇလူး ၶူဝ်ႈ ၸိူဝ်းၼႆႉသေ ဢၼ်တေလတ်းၶူဝ်ၶၢမ်ႈလႅၼ်လိၼ် တေႃႉၶဝ်ႈၵႂႃႇၾင်ႇတႃႈၶီႈလဵၵ်း။ ၵူၼ်းႁေႃႈၵႃးပဵၼ်ၸၢဝ်းမၢၼ်ႈ ဢႃႇယု 31 ပီ။ ၽွင်းမိူဝ်ႈၸဝ်ႈၼႃႈတီႈတွင်ႈထၢမ်ၵူတ်ႇထတ်းႁူဝ်ယွႆႈၼၼ်ႉ မၼ်းၸၢႆးဢမ်ႇၼႄလႆႈလၵ်းထၢၼ်ဝႂ်ႁပ်ႉႁွင်း ၵဵဝ်ႇၵပ်းလွင်ႈသႂ်ႇၶွၼ်ႇလႄႈလွင်ႈတၢင်းဢၼ်တေဢဝ်ငိုၼ်း ၼပ်ႉႁူဝ်သိပ်းလၢၼ်ႉ တေႃႉဢွၵ်ႇၶၢမ်ႈလႅၼ်လိၼ်။ ယွၼ်ႉၼၼ်လႄႈ ၸဝ်ႈၼႃႈတီႈထႆး ၸင်ႇတီႉၺွပ်းၵုမ်းတူဝ်မၼ်းဝႆႉသေ တေဢဝ်လိူင်ႈၵႂႃႇလူၺ်ႈတၢင်းၽိတ်းပိူင်ၶွၼ်ႇမိူင်းထႆး ဝႃႈၼႆ။ ၼႂ်းႁူဝ်ပီ 2026 ၶၢဝ်းတၢင်း 4 လိူၼ်ၵူၺ်း ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ ၶဝ်ႈၼႂ်းမိူင်းထႆး မီးဝႆႉ 700,000 ၵေႃႉၼႆ မုၵ်ႉၸုမ်းၵဵဝ်ႇၵွင်ႈႁႅင်းၵၢၼ်ၵူႈမိူင်းမိူင်း ၶွင်ၸၢတ်ႈၸိုင်ႈ ၵဵပ်းၶေႃႈမုၼ်းႁၢႆးငၢၼ်းဝႆႉ ၼႂ်းဝၼ်းထီႉ 23 လိူၼ်ၸုၼ်ႇၼၼ်ႉ ဝႃႈၼႆ။ ၵူၼ်းမိူင်းမၢၼ်ႈၵမ်ႈၽွင်ႈၼႆႉ ၶဝ်ႈၼႂ်းမိူင်းထႆး လူၺ်ႈဢမ်ႇၸႂ်ႈတၢင်းၵၢၼ်သေ သိုပ်ႇၶၢမ်ႈလႅၼ်လိၼ်ထႆး ၶဝ်ႈၵႂႃႇတၢင်းၾင်ႇမိူင်းမႃႇလေးသျႃးဝႆႉ ဝႃႈၼႆ။ သဵၼ်ႈမၢႆၸိူဝ်းၼႆႉ မုၵ်ႉၸုမ်း IOM ၵဵပ်းၶေႃႈမုၼ်း တႄႇလိူၼ်ထူၼ်ႈ 1 တေႃႇထိုင်လိူၼ်ထူၼ်ႈ 4 ၼႂ်းပီ 2026။ ၼႂ်းႁူဝ်ၼပ်ႉ 700,000 ၼႆႉ မွၵ်ႈ 300,000 ၵေႃႉၼႆႉ ၶဝ်ႈၼႂ်းမိူင်းထႆး လူၺ်ႈဢမ်ႇမႅၼ်ႈတၢင်းၵၢၼ်။ လုၵ်ႉတီႈမိူင်းထႆးသေ ဢၼ်ၶၢမ်ႈလႅၼ်လိၼ်ထႆး ၶဝ်ႈၵႂႃႇၾင်ႇမိူင်းမႃႇလေးသျႃးၵေႃႈ မီးဝႆႉတင်းၼမ်ယူႇသေတႃႉ ႁူဝ်ၼပ်ႉတႅတ်ႈတေႃးတႄႉ ပႆႇယိုၼ်ယၼ်လႆႈ ဝႃႈၼႆ။ ဝၢႆးလင်တပ်ႉသိုၵ်းမၢၼ်ႈ ပိုၼ်ၶၢဝ်ႇဢွၵ်ႇပၵ်းပိူင်ၵူၼ်းမိူင်းႁဵတ်းသိုၵ်းၼႆႉ ၵူၼ်းမိူင်းဢၼ်မီးဢႃႇယုၼႂ်းပၢၼ်လူဝ်ႇႁၢပ်ႇၵၢၼ်သိုၵ်းၼၼ်ႉ ၼႅတ်ႈဢွၼ်ၵၼ်ငိူင်ႉပၢႆႈ။ ၾၢႆႇၼိုင်ႈၵေႃႈ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ ၼႂ်းပိုၼ်ႉတီႈဢမ်ႇမီးလွင်ႈၼိမ်သဝ်းလႄႈ ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈ ဢွၼ်ၵၼ်ပၢႆႈၶဝ်ႈၼႂ်းမိူင်းထႆး ၵမ်ႈၽွင်ႈပၢႆႈၵႂႃႇထိုင်မိူင်းမႃႇလေးသျႃးလႄႈ တၢင်ႇတီႈတၢင်ႇမိူင်းထႅင်ႈ ဝႃႈၼႆ။ ၼႂ်းဝၼ်းထီႉ 25 လိူၼ်ၸုၼ်ႇ မိူဝ်ႈဝႃးၼႆႉ ႁုၼ်သဵၼ်ႇ ၸွမ်ၽွင်းလူင်ၵေႃႉၵဝ်ႇမိူင်းၶမ်းပူဝ်းတီးယႃး ႁူဝ်ပဝ်ႈသၽႃးၽၢၵ်ႈၼိူဝ်မိူင်းၶမ်းပူဝ်းတီးယႃး ဢွၵ်ႇၶၢဝ်းတၢင်းၵႂႃႇထိုင်တီႈဝဵင်းလူင်ပေႇၸိင်း မိူင်းၶႄႇ တႃႇၶၢဝ်းတၢင်း 3 ဝၼ်း ၸွမ်းလူၺ်ႈၶေႃႈမွၵ်ႇႁွင်ႉ ပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇ ဝႃႈၼႆ။ ၽွင်းႁွတ်ႈထိုင်ၵႂႃႇတီႈဝၢင်းႁိူဝ်းမိၼ်ပေႇၸိင်းၼၼ်ႉ မီးၽူႈယႂ်ႇၵူၼ်းလူင် ၼႂ်းၶွမ်ႇမတီႇငဝ်ႈငုၼ်း ပႃႇတီႇၶွမ်ႇမိဝ်ႇၼိတ်ႉၶႄႇ လၢႆလၢႆၵေႃႉ ဢိၵ်ႇပႃးတင်းၽွင်းတၢင်ၶမ်းပူဝ်းတီးယႃး ၵဵဝ်ႇလူၺ်ႈမိူင်းၶႄႇ မႃးပႂ်ႉႁပ်ႉတွၼ်ႈ။ ၼႂ်းၵၢၼ်ဢွၵ်ႇၶၢဝ်းတၢင်းပွၵ်ႈၼႆႉ လိူဝ်သေႁုၼ်သဵၼ်ႇယဝ်ႉ မီးပႃးၽူႈဢွၼ်ႁူဝ်ၸၼ်ႉသုင် ၼႂ်းၸုမ်းလူင်ပွင်ၸိုင်ႈမိူင်းၶမ်းပူဝ်းတီးယႃး ၵႂႃႇၸွမ်းလၢႆလၢႆၵေႃႉ။ ယိူင်းဢၢၼ်းတႃႇတေယုၵ်ႉမုၼ်း လွင်ႈၵပ်းၵိၼ်းၵႄႈၵၢင်သွင်ၸိုင်ႈမိူင်း တႃႇတေႁူမ်ႈၵၼ်ႁဵတ်းသၢင်ႈ ၼႂ်းၵၢၼ်ငၢၼ်းလၢႆၶၵ်ႉတွၼ်ႈ ၸဵမ်ၸိူဝ်းၼႆႉ ဝႃႈၼႆ။ မိူင်းၶႄႇၼႆႉ မွၵ်ႇႁွင်ႉဢဝ်ၸိုဝ်ႈမိူင်းၸိူဝ်းပဵၼ်ဢူၺ်းလီ မိူဝ်းဢုပ်ႇၵုမ်ဝႆႉၼႂ်းမိူင်းၶဝ်ယူႇ။ ပူၼ်ႉမႃးပႆႇပေႃးႁိုင် ၼႂ်းဝၼ်းထီႉ 15 တေႃႇထိုင်ဝၼ်းထီႉ 19 လိူၼ်ၸုၼ်ႇၼႆႉၵေႃႈ မိူင်းၶႄႇလႆႈမွၵ်ႇႁွင်ႉ ၸွမ်ၸိုင်ႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တီႈမိူင်းၶႄႇ။ ၽၢႆႇၼိုင်ႈၼႆႉၵေႃႈ ယွၼ်ႉပၼ်ႁႃလွင်ႈထဵင်မေႃးၵၼ်ၸွမ်းလႅၼ်လိၼ်သေ ၵမ်ႇပေႃးတီးယႃးတင်းထႆး မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ။ မိူဝ်ႈၼႆႉ ဝၼ်းထီႉ 26 လိူၼ်ၸုၼ်ႇ ယၢမ်းၵၢင်ၼႂ်ၼႆႉသမ်ႉ ၸွမ်ၸိုင်ႈမိူင်းၶႄႇ သီႇၸိၼ်ႈၽိင်ႇ တင်း ၸွမ်ၽွင်းလူင်ၵေႃႉမႂ်ႇ မိူင်းပင်းၵလႃးတဵတ်ႉ ႁူပ်ႉဢုပ်ႇၵၼ် တီႈဝဵင်းလူင်ပေႇၸိင်းထႅင်ႈ ဝႃႈၼႆ။ ဝၼ်းထီႉ 26 လိူၼ်ၸုၼ်ႇ မိူဝ်ႈၼႆႉ ပဵၼ်ဝၼ်းၽဵဝ်ႈမူၺ်ႉယႃႈမဝ်းၵမ် လႄႈ ၵၢၼ်ၵႃႉၶၢႆ ဢမ်ႇၸႂ်ႈတၢင်းၵၢၼ် ၵူႈမိူင်းမိူင်း ထူၼ်ႈတဵမ် 39။ မၢႆတွင်းဝၼ်းၽဵဝ်ႈမူၺ်ႉယႃႈမဝ်းၵမ်ၼႆႉသေ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ပတ်းပိုၼ်ႉ လႆႈၸုတ်ႇၽဝ်ပႅတ်ႈ ယႃႈမဝ်းၵမ် ၵူႈသႅၼ်းသႅၼ်း ၵိုင်ႇငိုၼ်းမၢၼ်ႈ လၢၼ်ႉႁူဝ်သႅၼ် ၵိုင်ႇငိုၼ်းဢမေႇရိၵၼ်ႇ တေႃႇလႃႇ 300 လၢၼ်ႉပၢႆ ဝႃႈၼႆ။ ပဵၼ်ယႃႈမဝ်းၵမ် ဢၼ်တီႉလႆႈၼႂ်းမိူင်းတႆး မိူင်းမွၼ်း မိူင်းရၶႅင်ႇ မိူင်းယၢင်းၽိူၵ်ႇ တိူင်းပႃႇၵိူဝ် တိူင်းတၼၢဝ်းသီႇ လႄႈ တိူင်းယၢင်ႇၵုင်ႈ။ ပၢင်ၸုတ်ႇၽဝ်ယႃႈမဝ်းၵမ် ၵမ်ႈၼမ်သမ်ႉ ၸတ်းႁဵတ်းတီႈဝဵင်းလူင်တူၼ်ႈတီး တႃႈၵုင်ႈ လႄႈ ဝဵင်းလိူဝ်ႇ။ ႁွင်ႈၵၢၼ်ၽၢႆႇပလိၵ်ႈသိုၵ်းမၢၼ်ႈယိုတ်းမိူင်း ပိုၼ်ၶၢဝ်ႇဝႆႉၼင်ႇၼႆ။ ယႃႈမဝ်းၵမ်ၸိူဝ်းၼႆႉ ပဵၼ်ဢၼ်တီႉၺွပ်းလႆႈ ၼႂ်းပီ 2025 လိူင်ႈယႃႈမဝ်းၵမ် ႁူမ်ႈသဵင်ႈ 500 လိူင်ႈပၢႆ တီႉၺွပ်းလႆႈပႃး ၽူႈၵဵဝ်ႇၶွင်ႈ 7000 ပၢႆ။ သိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ တေၸုတ်ႇၽဝ်ပႅတ်ႈယႃႈမဝ်းၵမ် ၼမ်လိူဝ်ပီၵၢႆသွင်ပုၼ်ႈ ဝႃႈၼႆ။ မိူဝ်ႈၼႆႉ မိူဝ်ႈၼႆႉၵၢင်ၼႂ် တီႈၼႃႈလိၼ်သိုၵ်းမၢႆ 1 လွႆၵေႃႇဝၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸတ်းႁဵတ်းပၢင်ၸုတ်ႇၽဝ်ယႃႈမဝ်းၵမ် တင်းၼမ်ၵႂႃႇ ဝႃႈၼႆ။ ၽႅၼ်ႇလိၼ်ဝႆႁႅင်းယႂ်ႇ 7.2 တင်း 7.5 မႅၵ်ႉၵၼီႇၸုတ်ႉ သၼ်ႇဝႆၶွၼ်ႈၵႂႃႇ တီႈမိူင်းဝႄႇၼီႇၸူၺ်းလႃး ၼႂ်းဝၼ်းထီႉ 24 လိူၼ်ၸုၼ်ႇၼၼ်ႉ မီးၵူၼ်းလူႉတၢႆၵႂႃႇ 230 ပၢႆ မၢတ်ႇၸဵပ်းထႅင်ႈ မွၵ်ႈ 1500 ၵေႃႉ ဝႃႈၼႆ။ တေႃႇထိုင်ယၢမ်းလဵဝ် ၽူႈမီးပုၼ်ႈမၼ်းၶဝ် တိုၵ်ႉဢွၼ်ၵၼ်သွၵ်ႈႁႃၸွႆႈထႅမ်ဝႆႉယူႇလႄႈ ႁူဝ်ၼပ်ႉၵူၼ်းလူႉတၢႆမၢတ်ႇၸဵပ်းၼႆႉ ၸၢင်ႈၼမ်ၶိုၼ်ႈမႃးထႅင်ႈ။ ၸွမ်ၸိုင်ႈၸူဝ်ႈၶၢဝ်း မိူင်းဝႄႇၼီႇၸူၺ်းလႃး လၢတ်ႈဝႃႈ ၽႅၼ်ႇလိၼ်ဝႆပွၵ်ႈၼႆႉ ႁဵတ်းႁႂ်ႈၸိုင်ႈမိူင်း မီးလွင်ႈတုမ်ႉတိူဝ်ႉလူႉသုမ်းၼမ်။ ၼႂ်းၸႄႈတွၼ်ႈ လႃႇၵႂႃႇဢီႇရႃႇ ဢၼ်မီးႁိမ်းၾင်ႇပၢင်ႇလၢႆႇပွတ်းႁွင်ႇၼၼ်ႉ မီးလွင်ႈတုမ်ႉတိူဝ်ႉၼမ်လိူဝ်ပိူၼ်ႈသုတ်း။ တီႈပွတ်းဢေႇတႃႇမီႇရႃႇ ၼႂ်းငဝ်ႈၸိုင်ႈဝဵင်းလူင် ၵႃႇရႃႇၵႅတ်ႉၼၼ်ႉၼႆၵေႃႈ ႁိူၼ်းတိုၵ်းလူင် 22 ၸၼ်ႉ တင်း ႁိူၼ်းယေးၵူၼ်း ပင်းလူႉၵွႆၵႂႃႇတင်းၼမ်။ ၽႅၼ်ႇလိၼ်ဝႆပွၵ်ႈၼႆႉ ႁဵတ်းႁႂ်ႈတုမ်ႉယွၼ်ႈထိုင်ပႃး မိူင်းႁိမ်းႁွမ်း မိူၼ်ၼင်ႇ ပိုၼ်ႉတီႈဢမေႇၸွၼ်ႇ မိူင်းပရႃႇၸီး လႄႈ ၶူဝ်ႇလမ်ႇပီႇယႃႇ ဢၼ်ယၢၼ်ၵႆၵၼ်တင်း မိူင်းဝႄႇၼီႇၸူၺ်းလႃးယူႇ 1000 လၵ်းပၢႆၼၼ်ႉ လႆႈႁပ်ႉႁူႉၸွမ်း လွင်ႈသၼ်ႇဝႆၶွၼ်ႈႁၢဝ်ႈႁႅင်း ဝႃႈၼႆ။ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ လၢတ်ႈဝႃႈ ၸွမ်းၼင်ႇၶေႃႈပူင် ၸွမ်ၸိုင်ႈထရမ်ႉသေ ဢမေႇရိၵၢၼ်ႇ လႆႈသူင်ႇၸုမ်းၾၢႆႇၸွႆႈထႅမ် ၾၢႆႇယႃႈယႃ လႄႈ ၾၢႆႇၵူၼ်းၼိုင်ႈၵၼ် ၸွႆႈထႅမ်ၵၼ် ၸုမ်းၸိူဝ်းၼႆႉ ၵႂႃႇတီႈမိူင်းဝႄႇၼီႇၸူၺ်းလႃးဝႆႉယူႇ ဝႃႈၼႆ။ လိူဝ်သေၼၼ်ႉၵေႃႈ မိူၼ်ၼင်ႇ မိူင်းဢႃႇၵျႅၼ်ႇတီးၼႃး၊ ပေႃႇလီႇဝီးယႃး၊ ပရႃႇၸီးလ်း၊ ၶျီႇလီႇ၊ မိူင်းၶႄႇ၊ မႅၵ်ႉသီႇၵူဝ်ႇ လႄႈ ဢိၵ်ႇထႅင်ႈလၢႆလၢႆၸိုင်ႈမိူင်းၼႆႉၵေႃႈ ယိုၼ်ႈမိုဝ်းတႃႇၸွႆႈထႅမ်ဝႆႉယူႇ။ ယၢမ်းလဵဝ် မိူင်းဝႄႇၼီႇၸူၺ်းလႃးၼႆႉၵေႃႈ လႆႈပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉဝႆႉ။ ဝၢင်းႁိူဝ်းမိၼ်ၵူႈမိူင်းမိူင်းလႄႈ ႁူင်းႁဵၼ်းၸိူဝ်းၼႆႉၼႆႉၵေႃႈ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်း။ ၾၢႆႇၼိုင်ႈၼႆႉၵေႃႈ ယွၼ်ႉၾႆးၾႃႉ လႅင်းၾူင်းၸိူဝ်းၼႆႉၶၢတ်ႇဝႆႉလႄႈ ၵူၼ်းမိူင်းဝႄႇၼီႇၸူၺ်းလႃး ၼပ်ႉႁူဝ်လၢၼ်ႉၵေႃႉ ၸိူဝ်းမီးဝႆႉတီႈၼွၵ်ႈမိူင်း ယၢပ်ႇၽိုတ်ႇတႃႇတေၵပ်းသိုပ်ႇ ပေႃႈမႄႈပီႈၼွင်ႉၼႂ်းမိူင်း ဝႃႈၼႆ။ ၵၢၼ်ၶုတ်းႁႄႈလိၼ်ၶုတ်းၶမ်း တုမ်ႉယွၼ်ႈသိင်ႇဝႅတ်ႉလွမ်ႉလႄႈ ၵၢၼ်ယူႇသၢင်ႈၵိၼ်ယႅမ်ႉၵူၼ်းမိူင်း လဵၵ်ႉယႂ်ႇၼုမ်ႇထဝ်ႈ ဢမ်ႇဝႃႈ ၸိူဝ်းၸႂ်ႉတိုဝ်းမႅၼ်ႈၼမ်ႉမူၺ်ႇႁၢင်ႈ ၸၢင်ႈၸပ်းပဵၼ်ၶူမ်းပဵၼ်ယဵၼ်း မွၵ်ႇမၢၵ်ႇႁၢၵ်ႈႁူဝ် ၼႂ်းသူၼ်ပုၵ်ႇသွမ်ႈ ဢမ်ႇမၵ်ႉဢမ်ႇပူင်း တုမ်ႉယွၼ်ႈပႃးၵူၼ်းၸိူဝ်းသိုဝ်ႉၵိၼ် ႁဵတ်းႁႂ်ႈဢမ်ႇၵႅၼ်ႇၶႅင် ဢမ်ႇမီးႁႅင်း။ ယွၼ်ႉၼၼ် ထုၵ်ႇလီၾၢင်ႉတိူၼ်ၵၼ် ၸိူဝ်းယူႇၸမ်ၵၢၼ်ၶုတ်းႁႄႈလိၼ် ဢၼ်ၸၢင်ႈတုမ်ႉယွၼ်ႈပၢႆးယူႇလီၼၼ်ႉတႃႉ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၼႂ်းမိူင်းတႆးၼႆႉ ယႃႈမဝ်းၵမ် ယဵၼ်းပဵၼ်ၵၢၵ်ႇသေႃး တႃႇမူၼ်ႈသိူဝ်းယဝ်ႉႁိုဝ် ၼႆၼၼ်ႉၶႃႈဢေႃႈ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တႅမ်ႈဢွၵ်ႇႁၢႆးငၢၼ်းဝႆႉၶႃႈဢေႃႈ။ ၼႂ်းမိူင်းတႆးၼႆႉ ယႃႈမဝ်းၵမ် ယဵၼ်းပဵၼ်ၵၢၵ်ႇသေႃး တႃႇမူၼ်ႈသိူဝ်းယဝ်ႉႁိုဝ်။ ဝၼ်းယဝ်ႉလိူၼ် လိူၼ်ယဝ်ႉပီ ၶၢဝ်းယၢမ်းပိၼ်ႇပၢႆႇလႅၵ်ႈလၢႆႈမႃး ၸွမ်းယႃႇသီႇၾိင်ႈၶၢဝ်း။ ၵူၼ်းႁဝ်းၼႆႉၵေႃႈ မီးလွင်ႈလႅၵ်ႈလၢႆႈမႃး ၸွမ်းပၢၼ်သိုပ်ႇပၢၼ်။ ၵၢပ်ႈလႂ်ပၢၼ်ၼၼ်ႉ ၵူၼ်းႁဝ်းၵိူတ်ႇမႃး တိုၼ်းလူဝ်ႇမီးလွင်ႈႁႃၵိၼ်လဵင်ႉတွင်ႉၽႂ်မၼ်း။ မိူဝ်ႈလဵၵ်ႉမိူဝ်ႈလႅင်တႄႉ လႆႈပိုင်ႈႁူမ်ႈငဝ်းပေႃႈမႄႈသေတႃႉ ပေႃးၵေႃႉယႂ်ႇမႃး ၼင်ႇႁိုဝ်တၢင်းယိူင်းဢၢၼ်းၸဝ်ႈၵဝ်ႇ ပေႃးတေတဵမ်ထူၼ်ႈၼၼ်ႉ ႁႃလွၵ်းလၢႆး ၽၢတ်ႇမုင်းႁေႃႁိူၼ်းတူဝ်ၸဝ်ႈၵဝ်ႇသေ ဢွၵ်ႇႁႃႁဵတ်းၵိၼ် ထိုင်ၵူႈတီႈၵူႈလႅၼ်။ မၢင်ၵေႃႉၽႅဝ်မိူင်းၶႄႇ မၢင်ၵေႃႉၽႅဝ်ထိုင်မိူင်းထႆးမိူင်းယူၼ်း။ ဢၼ်ဢမ်ႇထိုင်မိူင်းပိူၼ်ႈသေ ဢၼ်ႁႃႁဵတ်းၵၢၼ်ထၢင်ႇသဝ်းဝႆႉ ၸွမ်းႁိမ်းလႅၼ်လိၼ် တႆးထႆးလႄႈသင် လႅၼ်လိၼ်တႆးၶႄႇလႄႈသင် ၵူၼ်းၼုမ်ႇတႆးမီးဝႆႉတင်းၼမ်။ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဝၼ်းလႂ်ဝၼ်းၼၼ်ႉယဝ်ႉသေဢမ်ႇၵႃး ၵမ်ႈၽွင်ႈၵေႃႈ သူင်ႇငိုၼ်းတူၺ်းထိုင်ၼႃႈႁိူၼ်းတူဝ်ၵဝ်ႇၶိုၼ်းၵေႃႈမီး။ ၵမ်ႈၽွင်ႈ ဢၼ်ႁွမ်ငိုၼ်းတွင်းသေ ပႆၸွမ်းသဵၼ်ႈတၢင်း ဢၼ်ၸဝ်ႈၵဝ်ႇၶႂ်ႈပဵၼ်ၼၼ်ႉၵေႃႈမီး။ ၵမ်ႈၽွင်ႈသမ်ႉ တႃႇတူဝ်ၵဝ်ႇၵေႃႈဢမ်ႇၵုမ်ႇ တႃႇလဵင်ႉၼႃႈႁိူၼ်းၶႅၼ်းယၢပ်ႇၵိၼ်း။ ၵမ်ႈၽွင်ႈၵေႃႈ တႃႇတူဝ်ၵဝ်ႇၵုမ်ႇထူၼ်ႈ ပေႃးလူၼ်ႉပေႃးလိူဝ်သေတႃႉ တႃႇပေႃႈမႄႈပီႈၼွင်ႉပွင်ပၢႆ ဢမ်ႇဝူၼ်ႉႁၼ်သေပွၵ်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းၼုမ်ႇမိူင်းတႆးႁဝ်းမိူဝ်ႈလဵဝ် ႁႃႁဵတ်းၵၢၼ်ဢမ်ႇလိူၵ်ႈတီႈ ဢမ်ႇလိူၵ်ႈယၢမ်း၊ ၵမ်ႈၽွင်ႈတူၵ်းတီႈလီ ၵမ်ႈၽွင်ႈတူၵ်းတီႈႁၢႆႉ။ ၸိူဝ်းလႆႈငိုၼ်းလီ လႆႈၵၢၼ်လီ လႆႈၵိၼ်လိူင်ႇ ၼုင်ႈလိူင်ႇၵေႃႈမီး။ မၢင်ၸိူဝ်းငိုၼ်းၵေႃႈဢမ်ႇလႆႈလီ သမ်ႉပၢႆဢမ်ႇလႆႈဢွၵ်ႇၼႃႈဢွၵ်ႇတႃသေၵွၼ်ႇ။ ပေႃးမႃးတူၺ်းၶိုၼ်း ၸိူဝ်းလႆႈၵၢၼ်လီလႄႈ ဢမ်ႇလႆႈၵၢၼ်လီၼႆႉ ယူႇတီႈပၢႆးပိင်ႇၺႃႇဢမ်ႇမိူၼ်ၵၼ်လႄႈ ပိူင်ႈၵၼ်ႁိုဝ် ဢမ်ႇၼၼ် ၵမ်ႇၸမႃႇၸၢတ်ႈပၢၼ်ၵူၼ်း ဢမ်ႇမိူၼ်ၵၼ်လႄႈ ပိူင်ႈၵၼ်ႁိုဝ်ၼႆ ၶႂ်ႈၸႂ်ဝူၼ်ႉႁၼ်ယၢပ်ႇဝႆႉ။ လွင်ႈၵၢၼ်ငၢၼ်းလီဢမ်ႇလီတႄႉဝႆႉသေၵွၼ်ႇ။ ၵမ်ႈၼမ်တႄႉ ပေႃးႁဵတ်းၵၢၼ်ယဝ်ႉ ၶႂ်ႈလိုဝ်ႈႁိူဝ်ႉသေ ႁႃတၢင်းယႃႇၸႂ်ႁင်းၽႂ်မၼ်း။ ၸဵမ်ၵူၼ်းထဝ်ႈၵူၼ်းၼုမ်ႇ ဢၼ်ဢဝ်ၶၢဝ်းယၢမ်းသေ လိုဝ်ႈႁိူဝ်ႉယႃႇၸႂ်တႄႉၵေႃႈလီယူႇ။ မၢင်ၸိူဝ်းဢဝ်လဝ်ႈယႃႈ မႃးၶဝ်ႈၶူၼ်းလေႃးပႃးၼႂ်းပၢင်လိုဝ်ႈႁိူဝ်ႉလိုဝ်ႈၸႂ် ႁဵတ်းႁႂ်ႈႁူၼ်ႉၼူဝ်ၶူဝ်မွၼ်ႈလိူဝ်ၵဝ်ႇ။ ၵူၼ်းတႆးမိူဝ်ႈၵူႈပွၵ်ႈတႄႉ လဝ်ႈၼႆႉ ဢဝ်ႁဵတ်းပဵၼ်ယုၵ်ႉပဵၼ်ယႃၼႆသေတႃႉ ထိုင်ၵၢပ်ႈပၢၼ်မိူဝ်ႈလဵဝ် ဢမ်ႇၵႃးဝႃႈဢဝ်ႁဵတ်းယုၵ်ႉႁဵတ်းယႃၵူၺ်း ဢဝ်ပဵၼ်ၶိူင်ႈၸႂ်ႉ တွၼ်ႈတႃႇၵျေႃႇၸႂ်ၽႂ်မၼ်း ပေႃးဢမ်ႇႁူႉႁၢင်ႈႁူႉတူဝ်။ ၵူၼ်းၼုမ်ႇႁဝ်းၵၢပ်ႈပၢၼ်မိူဝ်ႈလဵဝ် ဢမ်ႇၵွမ်ႉဝႃႈၵူၼ်းၸၢႆးၵူၼ်းယိင်း မၵ်းမိုတ်ႈမႃးၸွမ်းတင်းၼမ်။ လိူဝ်ၼၼ်ႉ တႃႇႁဵတ်းႁႂ်ႈၵူၼ်းၼုမ်ႇၸပ်းယိၼ်းၵိၼ်ၵျေႃႇလႆႈၼၼ်ႉၵေႃႈ တီႈလၢၼ်ႉတီႈသႅင်ႇ ဢၼ်ၶၢႆလဝ်ႈၶၢႆပီႇယႃႇၼၼ်ႉ ႁၢင်ႈၶိူင်ႈတႅင်ႇဝႆႉႁၢင်ႈလီသေ ၸမ်ၸႂ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶဝ်ဝႆႉ။ ဝၢႆးၼႆႉ ၵၢပ်ႈပၢၼ် IT ၵေႃႈၶိုတ်းၵၢပ်ႈ လွင်ႈသိုဝ်ႇသၢၼ်ၵၼ်ၵေႃႈ တိူဝ်းငၢႆႈလိူဝ်ၵဝ်ႇ။ တူၺ်းၼႂ်းသူဝ်ႇသျႄႇမီႇတီႇယႃႇသေ မေႃယိူင်ႈၵၼ် သင်ႇယိူင်ႈၵၼ် လွင်ႈတူဝ်ၸဝ်ႈၵဝ်ႇၶိုၼ်ႈယႂ်ႇမႂ်ႇသုင်ၵေႃႈ လီယူႇပိူင်ၼိုင်ႈ။ ၵူၺ်းၵႃႈ ၵူၼ်းၼုမ်ႇၵမ်ႈၼမ် ယိူင်ႈၸွမ်းလွင်ႈဢမ်ႇမီးၽွၼ်းလီလိူဝ်ပႅတ်ႈ။ မိူၼ်ၼင်ႇ ပေႃးႁၼ်ဢူၺ်းၵေႃႉၵႂႃႇလၢၼ်ႉလႂ် ပႃးလႂ် KTV လႂ်ၸိူဝ်းၼႆႉ တူဝ်ၸဝ်ႈၵဝ်ႇၵေႃႈ ၶႂ်ႈၵႂႃႇၶႂ်ႈႁွတ်ႈ။ ယူႇတီႈၼႆႈသေ ႁဝ်းမႃးလဵပ်ႈႁဵၼ်းတူၺ်း ပႃးလႄႈ KTV ဢၼ်မီးၼႂ်းမိူင်းတႆးႁဝ်း ၵမ်ႈၼမ်ၵွၼ်ႇၶႃႈ။ ဝဵင်းဢၼ်မီးပႃးလႄႈ KTV ၼၼ်ႉ မီးယႃႈမဝ်းၵမ်ဝၢင်းၶၢႆပၼ်ဝႆႉၵူႈသႅၼ်းသႅၼ်း။ လွင်ႈၼႆႉ ၵူၼ်းၼုမ်ႇၸိူဝ်းယၢမ်ႈၵႂႃႇဢႅဝ်ႇလိုဝ်ႈမႃး တေႁူႉလွင်ႈၼႆႉလီယူႇ။ လိူဝ်သေပႃးလႄႈ KTV ယဝ်ႉ ၸွမ်းလၢၼ်ႉတၢင်းၵိၼ်မၢင်လၢၼ်ႉလႄႈ ၸွမ်းပၢင်မူၼ်ႈသိူဝ်းမၢင်တီႈၵေႃႈ ပႃးမႃးၸွမ်းယႃႈမဝ်းၵမ်ၵူႈပိူင် ႁဵတ်းႁႂ်ႈၵူၼ်းၼုမ်ႇလႄႇႁႃသူႇသမ်းၵိၼ်ယႃႈငၢႆႈလိူဝ်ၵဝ်ႇ။ မိူၼ်ၼင်ႇ လႅၼ်လိၼ်တႆးထႆး ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆႉ ယႃႈမဝ်းၵမ်ၶႅၼ်းလိူင်ႇၼမ်ႁႅင်း ဢမ်ႇဝႃႈလၢၼ်ႉလဝ်ႈလၢၼ်ႉပီႇယႃႇၵူၺ်းၵေႃႈတင်းမီး။ ပေႃးပဵၼ်ပႃးလႄႈ KTV ၶႅၼ်းၼမ် ၼၢႆႉၶလပ်ႉၼႂ်းတႃႈၶီႈလဵၵ်း ဢၼ်ၵူၼ်းၼုမ်ႇၶဝ်ၵႆႉၶွၼ်ႈၵိုၼ်းၼႂ်းၶမ်ႈၶိုၼ်းလိုၵ်ႉတႄႉ ပဵၼ်ဢၼ်ၵူၼ်းၼုမ်ႇတႆးႁွင်ႉၵၼ်ဝႃႈ ၽပ်ႉမႃႉမိၼ် ၸိမ်းယတ်ႉတေႃး ရွှေမြင် King House Flying Pub 6XXX တႃႈၶီႈလဵၵ်းပႃး Harry Potter Top One ၸိူဝ်းၼႆႉ။ မိူဝ်ႈၵွၼ်ႇတႄႉ ၵမ်ႈၼမ်တေၵႂႃႇၶလပ်ႉတီႈႁူင်းႁႅမ်း ဝၼ်းၸီႇဝၼ်း လႄႈ ရွှေဘူတီး။ တင်ႈတႄႇၶူဝ်ႇဝိတ်ႉလၢမ်းၽႄႈယဝ်ႉသေ တီႈၼႆႈၼႆႉ ၵူၼ်းဢမ်ႇၵိုၼ်းၶွၼ်ႈမိူၼ်ၵဝ်ႇ။ တီႈလႄႇၵျေႃႇၸိူဝ်းဢၼ်လၢတ်ႈမႃးပႃႈၼိူဝ်ၼႆႉ လႆႈႁၼ်ၵူၼ်းၼုမ်ႇ ၸိူဝ်းမိူဝ်းလႄႇထိုင်ဝဵင်းတႃႈၶီႈလဵၵ်း ၶႆႈၼႄမွၵ်ႇၼႄၵၼ်ဝႃႈ ယႃႈမဝ်းၵမ်လႆႈၸေးမဵဝ်း သၢဝ်ဢွၼ်ႇသၢဝ်ဢိတ်းၵေႃႈ လႄႇမူၼ်ႈၵၼ် ၵူႈၶမ်ႈၶိုၼ်း။ ၼႂ်းဝဵင်းတႃႈၶီႈလဵၵ်းၼႆႉ ၵူၼ်းၼုမ်ႇၵမ်ႈၼမ်ႁဵတ်းၵၢၼ်ၵၢင်ဝၼ်းသေ ပေႃးၶိုၼ်းလိုၵ်ႉၸင်ႇဢွၵ်ႇလႄႇ မူၼ်ႈၵျေႃႇၵၼ်ထိုင်မိူင်းၸမ်လႅင်း။ ၸဵမ်ယိင်းၸဵမ်ၸၢႆး သူင်မၵ်ႉၼမ်ႉလဝ်ႈပီႇယႃႇ ဝၢႆႇ ပႃႇရၵူႇ ဢမ်ႇၼၼ်ႁွင်ႉဝႃႈ သီႇသျႃး။ သီႇသျႃးဢၼ်ဝႃႈၼႆႉ ပဵၼ်တဝ်ႈၼမ်ႉမီးသၢႆလွတ်ႇ တႃႇလုတ်ႇလႆႈဢၢႆၵႂၼ်းႁွမ်မၢၵ်ႇမႆႉၵူႈသႅၼ်းသႅၼ်း။ ပေႃးလုတ်ႇလၢႆၵမ်းယဝ်ႉ တေမဝ်းမိင်း ထႅမ်ႁႅင်းၶႂ်ႈတဵၼ်ႈၶႂ်ႈၵႃႈ။ လိူဝ်ၼၼ်ႉ သမ်ႉတေမီးထႅင်ႈ ၶွၵ်ႉထဵဝ်း ႁွင်ႉဝႃႈ လဝ်ႈလေႃးလႄးၼႆၵေႃႈဢမ်ႇၽိတ်း။ လဝ်ႈၸၵႃႉလဝ်ႈ ၵႃႈပဵၼ်လဝ်ႈၵႃႈၶၼ်ယႂ်ႇ သႂ်ႇလေႃးၵၼ် ၸဵမ်ၼမ်ႉမၢၵ်ႇမႆႉမၢၵ်ႇတွၵ်ႇ ဢၢႆႁွမ်ဢၢႆႁိုၼ်း မဵဝ်းၸၢင်ႈမဝ်းမိင်း သႂ်ႇလေႃးထႅင်ႈၵွၼ်ႇ။ ဢၼ်ၶိုၵ်ႉတွၼ်းလႄႈ ၵူၼ်းၼုမ်ႇၵူႈဝၢၼ်ႈၵူႈဝဵင်း ၼႂ်းမိူင်းတႆး တိုၵ်ႉလႄႇႁႃသူင်ၵျိူၵ်ႈ။ ၶၢဝ်းတၢင်းမၢၼ်ႈယိုတ်းမိူင်းၼႆႉ မီးမႃးထႅင်ႈမိူၼ်ၼင်ႇ ၸိုဝ်ႈပွတ်းမၼ်းမီးဝႃႈ ၶေး၊ ၸိုဝ်ႈတဵမ်မၼ်းႁွင်ႉဝႃႈ ၶေႇတႃႇမိၼ်း လႄႈ ယႃႈမဝ်းၵမ်ထႅင်ႈသႅၼ်းၼိုင်ႈ ၸိုဝ်ႈပွတ်းမၼ်းႁွင်ႉဝႃႈ ဢီး၊ ၸိုဝ်ႈတဵမ် ဢႅတ်ႉတႃႇသီး။ ၵမ်းလိုၼ်းမီးမႃးထႅင်ႈ ဢၼ်ၼုမ်ႇယိင်းၼုမ်ႇၸၢႆး သိုဝ်ႉၵိၼ်ၵၼ်ၼႂ်းပွႆးၼႂ်းလၢမ်း လႆႈငၢႆႈမႃးၼၼ်ႉၵေႃႈ ပဵၼ် ႁႅပ်ႉပီးဝေႃးတႃႇ ၸဵမ်ၸိူဝ်းၼႆႉ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ယႃႈမဝ်းၵမ်လွၼ်ႉလွၼ်ႉ၊ ပေႃးၵိၼ်ယဝ်ႉ သၢႆလိူတ်ႈႁူဝ်ၸႂ်လႆႈဢွၵ်းဢေႃ လေႃႈလိူၼ်ႈဝႆး ႁဵတ်းႁႂ်ႈၸႂ်ၶႂ်ႈတဵၼ်ႈၶႂ်ႈၵႃႈ ၶႂ်ႈမူၼ်ႈၶႂ်ႈၵျေႃႇ ၶႂ်ႈႁူၼ်ႉၶႂ်ႈၶူဝ် တိူဝ်းလိူင်ႇမႃးထႅင်ႈလၢႆပၢၵ်ႇပုၼ်ႈ။ ပေႃးမႃးတူၺ်း ၶေႇတႃႇမိၼ်း ဢၼ်ၵမ်ႈၼမ်ႁွင်ႉဝႃႈ ၶေး မီးပႃးယႃႈၼႃ ဢၼ်မၢၼ်ႈၶဝ်ႁွင်ႉဝႃႈ ထူင်သေ ဢၼ်မေႃယႃၶဝ် ၸႂ်ႉသမ်ႉပၼ်ၵူၼ်းပဵၼ်တႃႇၽႃႇတတ်း ဢၼ်ႁဵတ်းႁႂ်ႈဢဵၼ်သဵၼ်ႈၵူၼ်းႁဝ်းတၢႆပႅတ်ႈၵမ်းၼိုင်ႈ ၽွင်းၽႃႇတတ်း ယႃႇႁႂ်ႈႁူႉလွင်ႈၸဵပ်းသႅပ်ႇ။ ယႃႈဢၼ်ၼႆႉၵေႃႈ ဝၢႆးလိုၼ်းမႃး မၼ်းမီးလွင်ႈတုမ်ႉတိူဝ်ႉပၢႆးၸႂ်ၵူၼ်းပဵၼ်ၼမ်ႁႅင်းလႄႈ ၾၢႆႇမေႃယႃဢမ်ႇသူႈၸႂ်ႉယဝ်ႉဝႃႈၼႆသေတႃႉ ယၢမ်းလဵဝ် ၵူၼ်းၼုမ်ႇၶဝ် ဢဝ်မႃးၸႂ်ႉၼႂ်းၵၢၼ်ၵိၼ်ၵျေႃႇမူၼ်ႈသိူဝ်း ထိုင်တီႈႁဵတ်းႁႂ်ႈလိုမ်းႁၢင်လိုမ်းတူဝ်။ ယႃႈဢၼ်ၼႆႉ ပေႃးမၼ်းၶဝ်ႈၵႂႃႇၼႂ်းၼိူဝ်ႉလိူတ်ႈတူဝ်ၶိင်း သဵၼ်ႈဢဵၼ်ဢႃႇရူင်ႇၵူၼ်းယဝ်ႉၸိုင် မၼ်းၵုမ်းပၼ်ႁႂ်ႈၵူၼ်းၶၢမ်ႇလႆႈလွင်ႈၸဵပ်းသႅပ်ႇ တီႈတူဝ်ၶိင်းၼိူဝ်ႉၼင် ႁိုဝ်ဢမ်ႇၼၼ် ႁိုင်ၶၢဝ်းတၢင်း 3 ၸူဝ်ႈမူင်းၼႆယဝ်ႉ။ ၾၢႆႇပၢႆးမေႃယႃၶဝ် တေႁွင်ႉၵၼ်ဝႃႈ dissociative drug ဝႃႈၼႆ။ ပေႃးဝႃႈၽႂ်လႆႈၸႂ်ႉၶေႇတမိၼ်း ဢၼ်ပႃးယႃႈယႃတူဝ်ၼႆႉၵေႃႈ ၸၢင်ႈႁဵတ်းႁႂ်ႈၵူၼ်းႁဝ်းလိုမ်းပႅတ်ႈလွင်ႈပိူင်ပဵၼ်ယူႇမိူဝ်ႈလဵဝ် မိူၼ်ၼင်ႇ ပၼ်ႁႃလွင်ႈၵၢၼ်ငၢၼ်းတူဝ်ၵဝ်ႇ၊ ပၼ်ႁႃၼႃႈႁိူၼ်း၊ ပၼ်ႁႃၸၢတ်ႈပၢၼ် ၸိူဝ်းၼႆႉယဝ်ႉသေ တေႁဵတ်းႁႂ်ႈမဝ်းမိင်းလူၼ်ႉၵျေႃႇမူၼ်ႈဝႆႉယူႇ။ ပေႃးၸႂ်ႉယႃႈယႃဢၼ်ၼႆႉ ႁိုင်မႃး ၽွၼ်းပၢင်ႈမၼ်းတႄႉ မေႃပဵၼ်ၵူၼ်းၶီႈလိုမ်းတႂ်ႈလိုမ်းၼိူဝ်၊ ၵၢၼ်ငၢၼ်းတူဝ်ၵဝ်ႇၵေႃႈ ဢမ်ႇသူၼ်ၸႂ် ဢမ်ႇၶႂ်ႈႁဵတ်း၊ မီးတၢင်းဝူၼ်ႉဢၼ်ပိူင်ႈပိူၼ်ႈၵႂႃႇလူမ်လူမ်။ ယႃႈဢီးဢၼ်ဝႃႈၼၼ်ႉ တေဢမ်ႇပိူင်ႈသင်ၵၼ်တင်းယႃႈၶေးၼင်ႇၵဝ်ႇ။ ၵူၼ်းၼုမ်ႇၵမ်ႈၼမ် တေႁူႉၵၼ်ဝႃႈ recreational drug ဢမ်ႇၼၼ် club drug ပွင်ႇဝႃႈ ယႃႈသူၼ်းၸႂ် ဢမ်ႇၼၼ် ယႃႈၼႂ်းပၢင်မူၼ်ႈသိူဝ်းၼႆယဝ်ႉ။ ယွၼ်ႉဝႃႈ ပေႃးသူႇသမ်းၵိၼ်ယဝ်ႉ မၼ်းႁဵတ်းႁႂ်ႈႁေႃႇမူၼ်းၼႂ်းတူဝ်ၵူၼ်း ဢွၵ်ႇမႃးပဵၼ်သၢမ်သႅၼ်း။ ၼိုင်ႈၵေႃႈ ပဵၼ်တူဝ်ႇပႃႇမိၼ်းႁေႃႇမူၼ်း ဢၼ်ႁဵတ်းႁႂ်ႈႁူဝ်ၸႂ်တဵၼ်ႈၶိုၼ်ႈ မီးႁႅင်းလိူဝ်ၵဝ်ႇမႃးလၢႆပုၼ်ႈ။ သွင်ၵေႃႈ ပဵၼ် ၼူဝ်ႇရႃႇတရႅၼ်ႇလၢႆးႁေႃႇမူၼ်း ဢၼ်ႁဵတ်းႁႂ်ႈလိူတ်ႈႁူဝ်ၸႂ်ပုင်ႈၶိုၼ်ႈသုင်သေ ႁူဝ်ၸႂ်တွတ်ႇႁႅင်းထႅင်ႈလိူဝ်ၵဝ်ႇ။ သၢမ်ၵေႃႈ ပဵၼ် သီႇရူဝ်ႇထူဝ်ႇၼိၼ်ႇႁေႃႇမူၼ်း ဢၼ်ႁဵတ်းႁႂ်ႈၸႂ်ၵႃႇမႃႉဢွၵ်ႇမႃးႁၢဝ်ႈႁႅင်း ၸဵမ်ၸိူဝ်းၼႆႉ။ မေႃယႃယိင်းၵဵင်းတုင် ဢႃႇယု 32 ပီ ၵေႃႉၼိုင်ႈ လၢတ်ႈၼႄဝႃႈ တီႈတႄႉမၼ်း ယႃႈၸိူဝ်းၼႆႉ တိုၼ်းဝႃႈဢမ်ႇထုၵ်ႇလီၸၢမ်းတူၺ်းၼၼ်ႉယဝ်ႉ။ ၵွပ်ႈဝႃႈ မၼ်းၸပ်းၸွႆးလႆႈဝႆးၼႃႇ။ ၵွပ်ႈသင်လႃႇၼႆ ၵူၼ်းၼုမ်ႇမိူဝ်ႈလဵဝ် တႃႇသိုဝ်ႉၵိၼ်လဝ်ႈၵိၼ်ပီႇယႃႇၼႆႉ မၼ်းငၢႆႈၸႂ်ၼႃႇ။ ပေႃးၶဝ်ၵိၼ်လဝ်ႈမဝ်းယဝ်ႉ ၶဝ်တိုၼ်းတေထၢမ်ႁႃ ယႃႈၶေး ယႃႈဢီး ၸိူဝ်းၼႆႉမႃးယဝ်ႉလူး။ မိူဝ်ႈလဵဝ် ဢၼ်ႁၢင်ႈႁၢႆႉတႄႉ ဢၼ်ပဵၼ် happy water ဢၼ်ၶဝ်ႁွင်ႉဝႃႈ ၼမ်ႉသဝၼ် ဢၼ်ဝႃႈၼၼ်ႉ ၸဵမ်ၵူၼ်းယိင်းၵူၼ်းၸၢႆးမၢင်မူတ်း ပေႃးပဵၼ်ပွႆးပၢင်ၶႅၵ်ႇ ဝၼ်းၵိူတ်ႇတႆးၵေႃႉၵၼ်ၸိူဝ်းၼႆႉ ၶဝ်ပေႃးလႄႇႁႃသိုဝ်ႉဝႆႉတႃႇၸႂ်ႉယူႇယဝ်ႉ။ လႆႈဝႃႈ ၵူၼ်းၼႂ်းမိူင်းတႆးႁဝ်းတႄႉ တိုၼ်းတေလႆႈဝႃႈ ၶီႈယႃႈမူတ်းမူတ်းယဝ်ႉဝႃႈ။ ၵွပ်ႈပွႆးဢၼ်လႂ်ၵေႃႈ ဢမ်ႇလွတ်ႈယႃႈမဝ်းၵမ်လူးၼေႃႈ ဝႃႈၼႆ။ ၵူၼ်းၼုမ်ႇတႆးႁဝ်း ဢၼ်မီးၼႂ်းမိူင်းၼွၵ်ႈမိူင်း ယၢမ်းလဵဝ် မၢင်ၸိူဝ်း တူၵ်းၶမ်ဢုင်ယႃႈမဝ်းၵမ် ထိုင်တီႈဢမ်ႇမီးႁႅင်း ဝႄႈယုၵ်ႉတူဝ်ဢွၵ်ႇမႃးလႆႈ။ ပေႃးတူၺ်းၶိုၼ်း ပၢၼ်သိုပ်ႇပၢၼ်ၵေႃႈ တႆးႁဝ်း ၸဵမ်ၸၼ်ႉလုၵ်ႈလၢင်းၶုၼ်ၼၢင်း ပႃးၸဵမ်ၵူၼ်းမိူင်းၽၵ်းၵႃႇ ဢမ်ႇတၼ်းငိူင်ႉဝႄႈယႃႈမဝ်းၵမ်ၼႆႉ မႃးလႆႈတေႃႇထိုင်ယၢမ်းလဵဝ်။ ပေႃးလၢတ်ႈလွင်ႈၵႃႉယႃႈၵႃႉၾိၼ်ႇၼႆ ထုၵ်ႇၸႂ်မီးၵေႃႈ ဢမ်ႇလီၸႂ်ၽိုင်ႈ။ ၵွပ်ႈၽူႈၵွၼ်းၼႃႈႁိူၼ်း ၵေႃႉပဵၼ်ပေႃႈပဵၼ်မႄႈ လုၵ်ႈမႄႈတႆးမၢင်ၸိူဝ်းၵေႃႈ ႁၼ်ငိုၼ်းပဵၼ်ယႂ်ႇသေ ၵႃႉၶၢႆယူႇၵေႃႈမီး။ ႁိမ်းႁွမ်းႁိူၼ်း ၸိူဝ်းၶၢႆယႃႈမဝ်းၵမ်ၼၼ်ႉၵေႃႈ တိုၼ်းမီးၵူၼ်းမၵ်ႉသူင်ယႃႈမဝ်းၵမ်ဝႆႉယူႇဢမ်ႇႁၢင်ႉ။ ယႃႈမဝ်းၵမ်ၽႄႈလၢမ်းၸိူင်ႉၼႆမႃးလႄႈ ၵူၼ်းၼုမ်ႇတႆးတင်းသဵင်ႈ တူၵ်းၺႃးလွၵ်းသိုၵ်းမၢၼ်ႈ ႁဵတ်းႁႂ်ႈမိူင်းတႆးလူႉသုမ်းဢၼႃႇၵၢတ်ႈယဝ်ႉႁိုဝ် ဢမ်ႇၼၼ်ၵေႃႈ တႆးႁဝ်းၼင်ႇၵၼ် ဢဝ်ၵၼ်တူၵ်းပႃးၵၼ်လူမ်ႉၵူၺ်းယဝ်ႉႁိုဝ်ၼႆ ပဵၼ်ဢၼ်ဝူၼ်ႉၵႂၢင်ႈၶမ်ၸႂ်ယူႇ။ ၵွပ်ႈဝႃႈ ဢွၼ်ႇယိင်းဢွၼ်ႇၸၢႆး ၼႂ်းမိူင်းတႆးယၢမ်းလဵဝ် တေသွၼ်ႁဵၼ်းပိင်ႇၺႃႇၵေႃႈ ဢမ်ႇထၢင်ႇႁၢင်ႈ၊ တေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ သမ်ႉယၢပ်ႇယဵၼ်းလႄႈ ဢွၼ်ၵၼ်ၵႂၢင်ပူၵၢင်ပႃဝႆႉ။ မၢင်ၸိူဝ်းၵေႃႈ ဢွၵ်ႇဝၢၼ်ႈယၢၼ်မိူင်းသေ ၵႂႃႇႁႃႁဵတ်းၵၢၼ်တၢင်ႇဝၢၼ်ႈတၢင်ႇဝဵင်း၊ ၵမ်ႈၼမ်သူင်လႄႇၵၼ်ၵႂႃႇတၢင်း ဝဵင်းၵၢတ်ႇၵဝ်ႇ၊ လဝ်ႉၵၢႆး၊ ဝဵင်းမူႇၸေႊ ၸိုင်ႈတႆးပွတ်းဢွၵ်ႇၵေႃႈ မိူၼ်ၼင်ႇ ဝဵင်းမိူင်းလႃး၊ ပၢင်သၢင်း၊ ဝဵင်းတႃႈၶီႈလဵၵ်း ၸဵမ်ၸိူဝ်းၼႆႉ။ ပဵၼ်ၽွင်းဢႃႇယုလဵၵ်ႉ လွင်ႈတူဝ်ထူပ်းၵူႈၸိူဝ်ႉၵူႈလွင်ႈၵေႃႈ ဢေႇမၢင်လႄႈ ၵူၼ်းၼုမ်ႇတႆးၵမ်ႈၼမ် ပေႃးႁူႉဝႃႈလႆႈငိုၼ်းတႃႇတူဝ်ၵဝ်ႇၼႆ ဢမ်ႇဝႃႈတေပဵၼ်ၵၢၼ်သင် ဢမ်ႇသူႈဝူၼ်ႉထတ်းသၢင်လီလီသေ ႁပ်ႉႁဵတ်းလူင်းၵႂႃႇ။ ၼုမ်ႇၸၢႆးၵမ်ႈၼမ် တေႁႃႁဵတ်းၵၢၼ်ၸွမ်းဢွၼ်ႊလၢႆႊသေ ၼုမ်ႇယိင်းၵမ်ႈၼမ် တေႁႃႁဵတ်းၸွမ်းလၢၼ်ႉလဝ်ႈပီႇယႃႇ ပႃး KTV ၶလပ်ႉ ၸိူဝ်းၼႆႉ။ ပေႃးဝႃႈႁၼ်ပိူၼ်ႈလႆႈငိုၼ်းလီ မီးငိုၼ်းၸၢႆႇ ငိုၼ်းၵိၼ်ၵျေႃႇၵေႃႈ ဢူၺ်းၵေႃႉဢူၺ်းသႄႈ ဢွၼ်ၵၼ်ဢၢမ်းၶႂၢႆ ဢမ်ႇတၢပ်ႈသူၼ်းႁူၺ်း ဢွၼ်ၵၼ်ယိူင်ႈယၢင်ႈ သိုပ်ႇယၢင်ႈပႆၸွမ်းသဵၼ်ႈတၢင်းဢၼ်လဵဝ်ၵၼ်ယူႇယဝ်ႉ။ ၵၢၼ်ဢွၼ်ႊလၢႆႊၼႆႉ ပဵၼ်ၵၢၼ်လႅၼ်ၵိၼ်ငိုၼ်းၵူၼ်းၸိူဝ်းယုမ်ႇငၢႆႈ လေႃးၽယႂ်ႇ ၸိူဝ်းလဵၼ်ႈၾဵတ်ႉသ်ပုၵ်ႉၶဝ် လၢႆးၶဝ်ၸိူဝ်းၼႆႉ။ ၵူၼ်းႁဵတ်းၵၢၼ်တၢင်းဢွၼ်ႊလၢႆႊၼႆႉ ၵမ်ႈၼမ် တေလႆႈငိုၼ်းလိူၼ်လီ 1 လိူၼ် 14 15 သႅၼ်ၵေႃႈမီး။ မၢင်ၸိူဝ်းၵေႃႈ ၺႃးပေႃႈလဵင်ႉလဝ်ႈပၢၼ်း လွၵ်ႇၵဝ်းၸႂ်ႉၵိၼ်လၢႆ ဢမ်ႇလႆႈငိုၼ်းသေပျႃးၵေႃႈမီး။ ၵၢၼ်ဢွၼ်ႊလၢႆႊၼႆႉ တေမီးလၢႆသႅၼ်း မိူၼ်ၼင်ႇ လဵၼ်ႈၵဵမ်းဢွၼ်ႊလၢႆႊ၊ ႁဵတ်းၶေႃးသႅၼ်ႇတိူဝ်ႇ ဢၼ်လွၵ်ႇၵိၼ်ငိုၼ်းပိူၼ်ႈ၊ ၵၢၼ်တေႃႇလွင်းၵူႈမဵဝ်းမဵဝ်း။ ၵူၼ်းဢၼ်တေႃႇလွင်းဢွၼ်ႊလၢႆႊသေ ပေႉမႃးလႆႈငိုၼ်းမႃး ဢမ်ႇပေႃးသူႈမီး။ ၵူၼ်းၼုမ်ႇမၢင်ၸိူဝ်း ႁၼ်လိၵ်ႈႁွင်ႉၵၢၼ်ဢၼ်လႆႈငိုၼ်းၼမ်သေ ၼႅတ်ႈႁဵတ်းၵႂႃႇႁဵတ်း ဢမ်ႇတၼ်းဝူၼ်ႉတၼ်းထတ်းသၢင်သင်။ ၽိူဝ်ႇထိုင်တီႈႁဵတ်းၵၢၼ် ၺႃးပေႃႈလဵင်ႉလဝ်ႈပၢၼ်းၶဝ် ဢဝ်ငိုၼ်းပၼ်တီႈပႆၸႃးၼၢႆးၼႃႈသေ ၸႂ်ႉႁဵတ်းၵၢၼ်တႅၼ်း ၶၢဝ်းတၢင်း 3 လိူၼ် 7 လိူၼ် 1 ပီ ၸိူဝ်းၼႆႉ ၸင်ႇႁူႉတူဝ်။ ၼုမ်ႇၸၢႆးဝဵင်းၵဵင်းတုင် ဢၼ်ယၢမ်ႈၵႂႃႇႁဵတ်းၵၢၼ်တီႈၵၢတ်ႇၵဝ်ႇ လဝ်ႉၵၢႆးမႃးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈႁဝ်းၵႂႃႇႁဵတ်းၵၢၼ်တီႈၼၼ်ႈတႄႉ ပေႃႈလဵင်ႉသိုဝ်ႉပၼ်ၾူၼ်းႁူၺ်ႇၼိုင်ႈသေ ၸႂ်ႉပိုတ်ႇဢၵွင်ႉပဵၼ်လၢႆဢၼ်ဢေႃႈ။ သိမ်းၵၢတ်ႉမႂ်ႇတႄႉၼႆႉ သိုဝ်ႉဝႆႉပၼ်ဢၼ်ပၢၵ်ႇမၼ်းဢေႃႈ။ ၼိုင်ႈၵၢတ်ႉလႂ် ႁဵတ်းၾဵတ်ႉသ်ပုၵ်ႉဝႆႉ တီႈဢေႇသုတ်းလႆႈယူႇမွၵ်ႈသွင်ဢၼ်။ ယဝ်ႉၵေႃႈ ၾဵတ်ႉသ်ပုၵ်ႉၼိုင်ႈဢၼ်ၼႆႉ တိုၼ်းလႅၼ်ငိုၼ်းပိူၼ်ႈလႆႈယူႇ တီႈဢေႇသုတ်းမၼ်းႁႃႈၵေႃႉ။ ပေႃးၸႂ်ႉယဝ်ႉၵေႃႈ ႁၵ်းပႅတ်ႈသေ ၸိူဝ်းၼႆႉဢေႃႈ။ လွင်ႈၼႆႉ ပေႃးဢမ်ႇၸႂ်ႈၵူၼ်းယၢမ်ႈႁဵတ်းၵၢၼ်မဵဝ်းၼႆႉ တေဢမ်ႇႁူႉလွင်ႈမၼ်း။ ငိုၼ်းလိူၼ်တႄႉ 14 15 သႅၼ်ဢေႃႈ။ ပေႃးၽႂ်လႆႈလုၵ်ႈၵႃႉၼမ်ၵေႃႈ လႆႈလီၵႃႈၼၼ်ႉယဝ်ႉ။ ၵူၺ်း ပေႃးဢမ်ႇႁႃလုၵ်ႈၵႃႉၼမ်တႄႉ ၸိူဝ်းဢၼ်ၺႃးၵုမ်းၶင်ဝႆႉသေ ဢမ်ႇပၼ်ဢွၵ်ႇတၢင်းၼွၵ်ႈၵေႃႈမီးယူႇဢေႃႈ။ ပေႃးၵၢမ်ႇႁၢႆႉတႄႉ ၺႃးတႄႉဢေႃႈ ၸိူင်ႉၼၼ်ဝႃႈၼႆ။ ယွၼ်ႉငိုၼ်းလႆႈမႃးငၢႆႈလႄႈ ၵူၼ်းၼုမ်ႇၵမ်ႈၼမ် ဢမ်ႇပေႃးမေႃဝႆႉၵႃႈၶၼ်ငိုၼ်းတွင်း လႆႈမႃးယဝ်ႉၵေႃႈ ၶိုင်ၵိၼ်မူၼ်ႈၵိၼ်ၵျေႃႇၵၼ် သိုဝ်ႉၶူဝ်းၶွင်ၵႃႈၶၼ်ယႂ်ႇ ၸႂ်ႉမိူၼ်ၼင်ႇ ၾူၼ်းသႅၼ်းၵႃႈၶၼ်ယႂ်ႇ သိူဝ်ႈၶူဝ်းၵႃႈၶၼ်ယႂ်ႇသုင် ၸိူဝ်းၼႆႉ ထိုင်တီႈဢမ်ႇမီးငိုၼ်းသူင်ႇထိုင်တီႈႁိူၼ်း။ ၵူၼ်းၼုမ်ႇၸိူဝ်းႁဵတ်းၵၢၼ်ၸွမ်းလၢၼ်ႉလဝ်ႈ ပႃး KTV ၸိူဝ်းၼၼ်ႉသမ်ႉ မၢင်ၸိူဝ်းထိုင်တီႈ ႁၼ်ၼႃႈငိုၼ်းလူၼ်ႉလိူဝ်သေ ဢဝ်တူဝ်လႅၵ်ႈငိုၼ်း။ ၼုမ်ႇယိင်းမၢင်ၵေႃႉ ၵိၼ်ၸၢင်ႈ ၼင်ႈဢုပ်ႇၼင်ႈယုမ်ႉပၼ် လဝ်ႈပၢၼ်ႇထဝ်ႈၵႄႇ ၸိူဝ်းမႃးၼင်ႈၵိၼ်လဝ်ႈ ၼႂ်းလၢၼ်ႉၼႂ်းသႅင်။ သင်ဝႃႈလဝ်ႈပၢၼ်ႇၶဝ် ဢဝ်ငိုၼ်းယွၵ်ႇၵဝ်းသေ ႁွင်ႉဢွၵ်ႇလၢၼ်ႉ ၸပ်းၸွမ်းႁွမ်းပႆထိုင်ႁူင်းႁႅမ်း ၸိူဝ်းၼၼ်ႉၵေႃႈ မီးတင်းၼမ်။ လွင်ႈၼႆႉ ၼႂ်းဝဵင်းတႃႈၶီႈလဵၵ်းလႄႈ မိူင်းလႃး ပၢင်သၢင်း မီးၼမ်လိူင်။ ၼုမ်ႇယိင်းတႆးၵမ်ႈၼမ် ဢႃႇယုပႆႇထိုင် 20။ ၵူၼ်းၼုမ်ႇဢၼ်ယၢမ်ႈႁဵတ်းၵၢၼ်တႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄဝႃႈ တႃႈၶီႈလဵၵ်းၼႆႉ လူဝ်ႇမီးငိုၼ်းၵူၺ်း၊ ပေႃးမီးငိုၼ်းတႄႉ ပဵၼ်မိူင်းၽီၶႃႈယဝ်ႉ။ ၶႂ်ႈၵိၼ်သင် ၶႂ်ႈလႆႈသင် မၼ်းတိုၼ်းမီး။ သၢဝ်ၵေႃႈ လိူင်ႇဝႃႈလိူင်ႇ၊ သၢဝ်တႆးႁဝ်းၵေႃႈ ၼမ်ၼႃႇယဝ်ႉလူး။ ဢၼ်ႁဵတ်းၸွမ်းလၢၼ်ႉၶႃႇရႃႇဢူဝ်ႇၶေႇၸိူဝ်းၼၼ်ႉ မိူဝ်ႈၵူႈပွၵ်ႈ ဢမ်ႇသူႈမီးၼၢင်းယိင်းတႆး၊ ပေႃးမီးၵေႃႈ သၢဝ်မၢၼ်ႈ ဢၶႃႇ လႃးႁူႇ ၶဝ်ၸိူဝ်းၼႆႉၵူၺ်း။ မိူဝ်ႈလဵဝ်တႄႉ ၼမ်ၼႃႇယဝ်ႉ သၢဝ်ဢွၼ်ႇသၢဝ်ဢိတ်းတႆးႁဝ်း ဝႃႈၼႆ။ မိူဝ်ႈၼႂ်းပီ 2023 ၼၼ်ႉ ၼုမ်ႇယိင်းဢႃႇယု 17 ၵေႃႉၼိုင်ႈ ၺႃးဢူၺ်းၵေႃႉမၼ်း ယဝ်ႉယွၵ်ႇဢဝ် ႁႅပ်ႉပီးဝေႃးတႃးၼၼ်ႉ လၵ်ႉသႂ်ႇပၼ်ၼႂ်းၵွၵ်းလဝ်ႈမၼ်းၼၢင်းသေ ဝၢႆးသေၵိၼ်ယဝ်ႉဢမ်ႇႁိုင် ၶေႃးၶႅင်တႃတင်ႈသေ လိုမ်းတူဝ် ထိုင်တီႈလႆႈႁၢမ်သူင်ႇႁူင်းယႃ ပဵၼ်လၢႆဝၼ်း ၵၢမ်ႇလီဢမ်ႇတၢႆ။ ႁႅပ်ႉပီးဝေႃးတႃးၼႆႉ ၵူၼ်းၼုမ်ႇၼႂ်းမိူင်းထႆးၶဝ် တေဢွၼ်ၵၼ်ႁွင်ႉဝႃႈ ၼမ်ႉသဝၼ်။ ယွၼ်ႉဝႃႈ ပေႃးၵိၼ်ယဝ်ႉ မီးလွင်ႈမူၼ်ႈၸႂ်လိူဝ်ၵဝ်ႇလၢႆပုၼ်ႈ၊ ပေႃးၵိၼ်ယဝ်ႉ ၶႂ်ႈၵႃႈတဵၼ်ႈယွပ်ႇၸွမ်းသဵင်ၵႂၢမ်း ဢမ်ႇႁိူဝ်ႉဢမ်ႇဢူၼ်ႈ၊ ပၢႆသမ်ႉမီးထႅင်ႈၸႂ်ၵႃႇမလိူဝ်ႁႅင်း။ ႁႅပ်ႉပီးဝေႃးတႃးၼႆႉ မိူဝ်ႈပႆႇလေႃးသင်ၼၼ်ႉ တေပဵၼ်ၽွင်သီၶၢဝ် သီလိူင် ၶဝ်ၸိူဝ်းၼႆႉ။ ၵမ်ႈၼမ်တေလေႃးၸွမ်း ၼမ်ႉၵတိၼ်းလႅင်း ဢၼ်မၢၼ်ႈၶဝ်ဝႃႈ ၸွႆးယၢႆး ဢၼ်တင်ႈဝႆႉဢုၼ်ႇဢုၼ်ႇၼၼ်ႉ။ ၼိုင်ႈထူင်ၼၼ်ႉ ၵုမ်ႇထူၼ်ႈတႃႇ 12 ၵေႃႉ၊ ၼိုင်ႈထူင်လႂ် တေမီး 3,000 ဝၢတ်ႇၶိုၼ်ႈၼိူဝ်။ ပေႃးမႃးတူၺ်း ယႃႈမဝ်းၵမ် ဢၼ်ၵူၼ်းၼုမ်ႇၶဝ်ၸႂ်ႉယူႇမိူဝ်ႈလဵဝ် မၼ်းႁဵတ်းႁႂ်ႈ ၵူၼ်းၼုမ်ႇၶဝ် ဢမ်ႇထၢင်ႇဝႃႈပဵၼ်ယႃႈမဝ်းၵမ်သေ ၶဝ်ဝူၼ်ႉဝႃႈပဵၼ်တၢင်းလဵၼ်ႈဢၼ်ၼိုင်ႈၵူၺ်း။ ယွၼ်ႉဝႃႈ ၶဝ်ဢမ်ႇလႆႈႁပ်ႉၶိုၼ်ႈႁွတ်ႈလဵပ်ႈႁဵၼ်း ပၢင်ပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈယႃႈမဝ်းၵမ်သင်။ ၸဵမ်ယိင်းၸဵမ်ၸၢႆး ဢမ်ႇသွၼ်ဝႃႈမၼ်းပဵၼ်လွင်ႈဢမ်ႇလီ၊ ႁူႉဝႃႈပဵၼ်လွင်ႈမူၼ်ႈသိူဝ်းလဵၵ်ႉလွၵ်ႉ တွၼ်ႈတႃႇၶဝ်ၵူၺ်း။ ၵူၼ်းၼုမ်ႇၵမ်ႈၼမ် ဢမ်ႇဝႃႈယိင်းဝႃႈၸၢႆး ယွၼ်ႉႁဵတ်းၵၢၼ်မိူၼ်ၵၼ် ၵိၼ်လဝ်ႈမဝ်းမိင်းၸွမ်းၵၼ်လၢႆပွၵ်ႈယဝ်ႉလႄႈ လွင်ႈၵဵင်ႇၸႂ်ၵၼ် လွင်ႈဝႆႉၵႃႈၶၼ်ၼိူဝ်ၵၼ် ဢမ်ႇပေႃးသူႈမီး။ ဢဝ်ၽဝမၢဝ်ႇသၢဝ်ၶဝ် လူႉသုမ်းယွၼ်ႉမဝ်းမိင်းယႃႈမဝ်းၵမ်ၼႆႉၵေႃႈ မီးတင်းၼမ်။ မၢင်ၸိူဝ်းၵေႃႈ ၸဵမ်ယိင်းၸဵမ်ၸၢႆး ၽွမ်ႉၵၼ်လႄႈ မီးလွင်ႈႁူမ်ႈၼွၼ်းၸွမ်းၵၼ်သေတႃႉ မၢင်ၸိူဝ်းဢမ်ႇလႆႈၽွမ်ႉၸႂ်ၸွမ်းသေ ၺႃးလူလၢႆၵၼ်ႉၸၼ်ၵေႃႈ မီးတင်းၼမ်။ ၵွပ်ႈမဝ်းမိင်းတင်းသွင်ၾၢႆႇယဝ်ႉလႄႈ လွင်ႈႁၢႆႉၸႃႉၸိူင်ႉၼႆ ၵိူတ်ႇၶိုၼ်ႈပဵၼ်မႃးဝႆး။ လွင်ႈၼႆႉ ၸိူဝ်းပဵၼ်ပေႃႈမႄႈပီႈၼွင်ႉၾၢႆႇလင် ဢမ်ႇႁူႉၸွမ်းၵေႃႈ မီးတင်းၼမ်။ မိူဝ်ႈၼႂ်းပီ 2022 ပူၼ်ႉမႃးၼၼ်ႉ ၼၢင်းယိင်းၵေႃႉၼိုင်ႈ ဢႃႇယု 30 ပီ ၵူၼ်းမိူင်းဝဵင်းလဝ်ႉၵၢႆႇ ႁဵတ်းၵၢၼ်တီႈႁူင်းတေႃႇလွင်း လဵၼ်ႈၽၢႆႉၼၼ်ႉ ၺႃးၵူၼ်းၸၢႆးသွင်ၵေႃႉ လူလၢႆၵၼ်ႉၸၼ်သေ ၶႃႈႁႅမ်ယဵတ်ႈပုင်းၼမ်ႉဝႆႉၵေႃႈမီးမႃး။ ၼႂ်းဝဵင်းမူႇၸေႊလႄႈလႃႈသဵဝ်ႈ သွင်ဝဵင်းၵေႃႈ ၼႂ်းပီ 2022 ၼၼ်ႉ ၵူၼ်းတၢႆဢမ်ႇႁူႉၸိုဝ်ႈ မီးတင်းၼမ်။ ၸွမ်းလူၺ်ႈၵူၼ်းၸွႆႈတူင်ႇဝူင်းၵူၼ်း လႆႈၵဵပ်းသဵၼ်ႈမၢႆဝႆႉလႄႈ ဢၼ်ဢမ်ႇလႆႈၵဵပ်းတင်းမူတ်း ဢမ်ႇယွမ်း 40 ၵေႃႉ ၵမ်ႈၼမ်တၢႆယွၼ်ႉလူၺ်ႈ ၸပ်းတိတ်းယႃႈမဝ်းၵမ်။ မိူဝ်ႈၵွၼ်ႇပူၼ်ႉမႃးတႄႉ ၵူၼ်းႁဵတ်းတူင်ႈႁဵတ်းၼႃး ၼႂ်းမိူင်းတႆးၵမ်ႈၽွင်ႈ ၵိၼ်ယႃႈမႃႉသေ ထႅမ်ႁႅင်းတႃႇႁဵတ်းၵၢၼ်ၵၼ် ဢၼ်ဝႃႈၼၼ်ႉ လႆႈယၢမ်ႈငိၼ်းၵၼ်ယူႇ။ ၼၼ်ႉၵေႃႈ မိူဝ်ႈတႄႇၵိၼ်တႄႉ ႁဵတ်းၵၢၼ်တၢၵ်ႇလႅတ်ႇတၢၵ်ႇၾူၼ် ဢမ်ႇႁိူဝ်ႉဢမ်ႇဢူၼ်ႈ ဢမ်ႇလိုဝ်ႈႁိူဝ်ႉ ၸႂ်ၶႂ်ႈလပ်းၶႂ်ႈၼွၼ်းၵေႃႈဢမ်ႇမီးၼႆ။ ဝၢႆးမႃးတႄႉၵေႃႈ ထိုင်တီႈၸပ်းၸွႆးယဝ်ႉသေ ၵၢၼ်တႄႉႁဵတ်းဢမ်ႇႁဵတ်း ယဝ်ႉဢမ်ႇယဝ်ႉတႄႉ ဢမ်ႇသူၼ်ၸႂ် ၵုမ်ႇမိူင်းၶႂ်ႈၵိၼ်ယႃႈမႃႉၼၼ်ႉၵူၺ်းယူႇ။ လိူဝ်ၼၼ်ႉ ပေႃးဢမ်ႇလႆႈၵိၼ်ယႃႈမႃႉ မေႃၽိတ်းလုၵ်ႈၽိတ်းမေး ထိုင်တီႈၸႂ်လမ်တေႃးသဢွၵ်ႇသေ ၶႃႈႁႅမ်ပေႃႈမႄႈလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇ မီးတင်းၼမ်။ ပေႃးဝူၼ်ႉသွၼ်ႇတူၺ်းလီလီ ပဵၼ်လွင်ႈလီၵူဝ်တႄႉတႄႉ။ ယႃႈမႃႉၼၼ်ႉၵေႃႈ ၵူၼ်းမိူင်းတႆးႁဝ်း ပတ်းပိုၼ်ႉၸေးၸွတ်ႇ သူင်ၸႂ်ႉၵၼ် ႁဵတ်းႁႂ်ႈၼႃႈႁိူၼ်းလူႉ ပၢႆးမၢၵ်ႈမီးလူႉ ပၢႆးပိၺ်ႇၺႃႇလူႉ ၵွပ်ႈမၼ်းမႃးၼႆ ႁူႉထိုင်ၵၼ်လီယူႇ။ ၵူၺ်းၵႃႈ မိူဝ်ႈလဵဝ် ဝႄႈပႅတ်ႈယႃႈမႃႉလႆႈယဝ်ႉၵမ်ႈၽွင်ႈ ဝႃႈၼႆသေတႃႉ ၵူၼ်းၼုမ်ႇႁဝ်း ၸိူဝ်းဢမ်ႇႁဵတ်းႁႆႈႁဵတ်းသူၼ်သင်သေ ႁဵတ်းၵၢၼ်ၼႂ်းႁူမ်ႈဢွၼ်ႇၵူၺ်းၵေႃႈ သမ်ႉသူင်ႇမိူတ်ႈယႃႈမဝ်းၵမ် ဢၼ်ငၢႆးမိူၼ်ယႃႈမႃႉၼၼ်ႉမႃးထႅင်ႈၼႆ တႃႇလီၶေႃးၶူမ်ၸွမ်းၽဝပၢၼ် တႃႇလီၶေႃးၶူမ်ၸွမ်းၽဝပၢၼ်ပဵၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ မိူင်းတႆးႁဝ်း ပၢၼ်သေပၢၼ် ပေႃးတေလႆႈလၢတ်ႈၼႄလွင်ႈၶိုတ်းၵၢပ်ႈၶိုတ်းၸၼ်ႉၼႆၸိုင် လိူဝ်သေပၢင်တေႃႇပၢင်လွင်းလႄႈ ယႃႈမႃႉ ယႃႈမဝ်းၵမ်ယဝ်ႉ ဢမ်ႇသူႈမီးသင်။ လီလၢႆးပၢႆးပေႇႁဝ်းထၢင်ႇႁၢင်ႈ လႆႈသွၼ်ယဝ်ႉႁႃႉၵေႃႈဢမ်ႇၸႂ်ႈ၊ ၵၢၼ်ဝၢၼ်ႈၵၢၼ်မိူင်းႁဝ်း မိူၼ်ၸႂ်ယဝ်ႉႁႃႉၼႆၵေႃႈ သမ်ႉပႆႇၸႂ်ႈၼႆလႄႈ ႁဝ်းႁႃးတင်းသဵင်ႈ လီၽွမ်ႉၵၼ်တိုၵ်းသူၼ်း ႁႂ်ႈၵူၼ်းၼုမ်ႇတႆး လုၵ်ႉတိုၼ်ႇၸိုၼ်ႈၶိုၼ်ႈမႃးသေ မေႃႁပ်ႉႁွင်းဢဝ်ပုၼ်ႈၽွၼ်း ႁၵ်ႉသႃသိမ်းပႅင်း လွင်ႈယဵၼ်ႇငႄႈလႄႈ ၾိင်ႈထုင်းလိၵ်ႈလၢႆး သၢႆၸႂ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၵႂႃႇလႆႈဝႆးဝႆး။ ၼင်ႇႁိုဝ်ၵူၼ်းမိူင်းတႆးႁဝ်း တေပူၼ်ႉလႆႈယႃႈမဝ်းၵမ်ၼၼ်ႉၵေႃႈ ယူႇတီႈၵဝ်ႉငဝ်ႈၸုမ်းၸွႆႈတူင်ႇဝူင်းၵူၼ်း လၢႆလၢႆၸုမ်း ထုၵ်ႇလီႁူမ်ႈမိုဝ်းၵၼ်သေ ပၼ်တၢင်းႁူႉၵူႈလိူၼ်ယဝ်ႉ။ သမ်ႉထႅင်ႈ ယူႇတီႈၸုမ်းပၢႆးမွၼ်းၶဝ်သေ ႁဵတ်းၽဵင်းၵႂၢမ်း ဢမ်ႇၼၼ် ငဝ်းတူင်ႉၼႄလွင်ႈၽွၼ်းၸႃႉ ယႃႈမဝ်းၵမ်ၸိူဝ်းၼႆႉ ထုၵ်ႇလီပိုၼ်ၽႄႈပၼ်ၼမ်ၼမ်ယူႇ။ ၵမ်လိူၼ်သုတ်း ဝၢၼ်ႈမိူင်းႁဝ်းပဵၼ်ႁိုဝ်မႃးၵေႃႈယႃႇ ယူႇတီႈၵူၼ်းၼုမ်ႇတႆးတင်းသဵင်ႈသေ လီဢွၼ်ၵၼ်မူၼ်ႉမႄးတူဝ်ၵဝ်ႇ ယႃႇႁႂ်ႈလူင်တူဝ်လိုမ်းၶိင်းမဝ်းမိင်းၸွမ်း လွင်ႈဢမ်ႇလီသေ ထုၵ်ႇလီၶတ်းၸႂ်တႃႇတူဝ်ၸဝ်ႈၵဝ်ႇ ၶိုၼ်ႈယႂ်ႇသေဢမ်ႇၵႃး တႃႇပေႃႈမႄႈပီႈၼွင်ႉၸိူဝ်ႉၶိူဝ်းဝၢၼ်ႈမိူင်းၵေႃႈ တိုၼ်းလူဝ်ႇလုၵ်ႉႁိုၼ် လတ်းပႆၸွမ်းသဵၼ်ႈတၢင်းဢၼ်ထုၵ်ႇမႅၼ်ႈ လူဝ်ႇမေႃယူႇၸွမ်းငဝ်းလၢႆးဝၢၼ်ႈမိူင်း ဢၼ်ပဵၼ်တႄႉမီးတႄႉၼၼ်ႉယူႇ။ လူဝ်ႇမေႃဢဝ်တိုဝ်ႉတၢင်းဢၼ်လႆႈမႃးၼၼ်ႉသေ ဢမ်ႇၼၼ်ၵေႃႈ ႁႃဢဝ်တိုဝ်ႉတၢင်းႁင်းၵူၺ်း ႁႂ်ႈၶိူဝ်းတႆးႁဝ်း တေယူႇလွတ်ႈၵႂႃႇမိူဝ်းၼႃႈလႆႈၶၢဝ်းယၢဝ်းၼၼ်ႉ ယူႇတီႈၵူၼ်းၼုမ်ႇတႆးတင်းသဵင်ႈ မေႃဢဝ်ပုၼ်ႈၽွၼ်းႁင်းၽႂ်မၼ်းယဝ်ႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၶၢဝ်းတၢင်း 4 လိူၼ် ၵူၼ်းမိူင်းႁူမ်ႈတုမ်မၢၼ်ႈ ၶဝ်ႈၼႂ်းမိူင်းထႆး မွၵ်ႈ 700,000 ၵေႃႉ။ ၼႂ်းပတ်းပိုၼ်ႉမိူင်းႁူမ်ႈတုမ်မၢၼ်ႈ ၸုတ်ႇၽဝ်ယႃႈမဝ်းၵမ် ၵိုင်ႇငိုၼ်းႁူဝ်သႅၼ်လၢၼ်ႉ။ ၸွမ်ၽွင်းလူင်မိူင်းၶႅမ်ႇပူဝ်းတီးယႃး ၵေႃႉၵဝ်ႇ ၵႂႃႇႁူပ်ႉထူပ်းၶႄႇ။ ထႆးတီႉၺွပ်းၵူၼ်းမိူင်းမၢၼ်ႈ လူၺ်ႈလွင်ႈဢၼ်တေဢဝ်ငိုၼ်းထႆး 23 လၢၼ်ႉပၢႆ တေႃႉၶၢမ်ႈလႅၼ်လိၼ်။ သိုၵ်းမၢၼ်ႈပွႆႇမၢၵ်ႇသႂ်ႇႁူင်းႁဵၼ်း တိူဝ်ႉလုၵ်ႈဢွၼ်ႇႁဵၼ်းတၢႆသွင်ၵေႃႉ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၵေႃႈ ႁဝ်းၶႃႈမႃးတူၺ်း ၽၢႆႇတၢင်းတပ်ႉသိုၵ်း PDF ၶဝ် NUG ၶဝ် ဢၼ်လႆႈလုၵ်ႉၽိုၼ်ႉတိုၵ်းတေႃးတေႃႇသိုၵ်းမၢၼ်ႈၼႆႉ ဝၼ်းမိူဝ်ႈၼႆႉ ၽၢႆႇတၢင်း PDF ၶဝ် လၢႆၽၢႆႇၵေႃႈ လႆႈမီးလွင်ႈၽိတ်းမေႃးတိုၵ်းတေႃးၵၼ်ၶိုၼ်း လၢႆပိုၼ်ႉတီႈ ၼႂ်းတၢင်းပွတ်းမၼ်းတလေးၶႃႈၼေႃႈ။ တီႈၼၼ်ႈၼႆႉ ႁဵတ်းႁႂ်ႈလၢႆးလုၵ်ႉၽိုၼ်ႉ ဢၼ် NUG ဢွၼ်ႁူဝ် ၵေႃႇတင်ႈၶိုၼ်ႈမႃး မီးၸုမ်းမီးၵွင်ႈၵၢင်ႇလုၵ်ႉၽိုၼ်ႉလၢႆၸုမ်း PDF ႁွင်ႉဢဝ်ၸိုဝ်ႈဝဵင်းၽႂ်ဝဵင်းမၼ်း တင်ႈၸိုဝ်ႈမုၵ်ႉၸုမ်းၽႂ်မုၵ်ႉၸုမ်းမၼ်းသေ ၶိုၼ်ႈမႃး။ ၵူၺ်းၵႃႈ ၼႂ်းၽၢႆႇလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ဢၼ်မႃးတူင်ႉၼိုင်ႁၢဝ်ႈႁႅင်း ၼႂ်းမိူင်းတႆးၼႆႉ တေမီးယူႇၸုမ်းၼိုင်ႈ ဢၼ်ၼၼ်ႉၵေႃႈ တေပဵၼ်ၸုမ်း PLA။ ၸုမ်း PLA ၼႆႉ မိူဝ်ႈတၢင်းၵေႃႈ လႆႈတၢင်းၸွႆႈထႅမ်တီႈ NUG။ ၵူၺ်းၵႃႈ ဝၢႆးသေလႄႈ ၶဝ်လႆႈသုမ်းၼႃႈတီႈ ၼႂ်းမိူင်းတႆး လၢႆၸႄႈဝဵင်း ဢမ်ႇဝႃႈတေပဵၼ် ပွတ်းတၢင်းၼွင်ၶဵဝ် ပွတ်းမိူင်းမိတ်ႈ ပွတ်းမိူင်းၵုတ်ႈ တေႃႇပေႃးထိုင် ပွတ်းသီႇပေႃႉ ၵျွၵ်ႉမႄး ၸိူဝ်းၼႆႉ ၶဝ်လႆႈထွႆပၼ်တင်းသဵင်ႈ။ ၵမ်းၼႆႉ ၶဝ်ၶိုၼ်းမိူဝ်းတူင်ႉၼိုင်တင်း မိၼ်းၶျၢၼ်ႇ ပွတ်းတၢင်းမၼ်းတလေး ၸိူဝ်းၼႆႉ လႆႈမိူဝ်းႁိမ်ၼႃႈတီႈၵၼ်တင်းၽၢႆႇ PDF လႄႈတင်း NUG ၶႃႈၼေႃႈ။ ဝၼ်းမိူဝ်ႈၼႆႉ ၽၢႆႇတၢင်း PLA လႄႈတင်း NUG ၽၢႆႇတၢင်းတပ်ႉသိုၵ်း NUG ၼၼ်ႉ ၵႂႃႇၺွပ်းဢဝ် ၵူၼ်းသိုၵ်းၶွင် PLA။ တႄႉတႄႉမၼ်းၼႆႉ သွင်ၸုမ်းၼႆႉၵေႃႈ ပဵၼ်ၸုမ်းလုၵ်ႉၽိုၼ်ႉ ဢၼ်ယူႇၽၢႆႇတႂ်ႈ NUG ၼၼ်ႉၶႃႈၼေႃႈ။ ၵူၺ်းၵႃႈ မၢင်ၸုမ်း မိူၼ်ၸိူင်ႉၼင်ႇ ပူႇၼၵႃး ဝႃႈၸိူဝ်းၼႆႉၵေႃႈ ဢမ်ႇယွမ်းႁပ်ႉ ႁႂ်ႈ NUG ၼႆႉ ပဵၼ်ၽူႈၼမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ PLA ၼႆႉၵေႃႈ ဢမ်ႇယွမ်းႁပ်ႉ ႁႂ်ႈလႆႈယူႇၽၢႆႇတႂ်ႈ NUG။ တႄႇဝႃႈ ဝၼ်းမိူဝ်ႈၼႆႉၼႆႉ NUG သမ်ႉယူႇၼႂ်းၼႃႈ လူင်ပွင်ၸိုင်ႈၼေႃႈ၊ လူင်ပွင်ၸိုင်ႈ NUG ဢၼ်လုၵ်ႉဢဝ်တီႈ NLD ဢွင်ႇသၢၼ်းသူႉၵျီႇၶဝ် တင်ႈၶိုၼ်ႈမႃးၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ၵေႃႈလႆႈၶိုၼ်းတိုၵ်းၵၼ် ၶိုၼ်းတိုၵ်းၵၼ်ၶိုၼ်း။ လိူဝ်တိုၵ်းၵၼ်ၼၼ်ႉၵေႃႈၼႆ ၽၢႆႇတၢင်း NUG ၶဝ်ၸီႉသင်ႇဝႃႈ PLA ၼႆႉ တိုၼ်းလူဝ်ႇလႆႈဝၢင်းၵွင်ႈၵၢင်ႇပၼ် NUG တင်းသဵင်ႈ။ ၼႂ်းမၼ်းတလေးတႆးတင်းသဵင်ႈၸိူဝ်းၼႆႉ တိုၼ်းတေဢမ်ႇလႆႈမီးတပ်ႉသိုၵ်း PLA ၼႃႇ။ PLA ၼႆႉ တႄႉတႄႉမၼ်းၼႆႉ မၼ်းပဵၼ်တူဝ်တႅၼ်းၸၢဝ်းၶိူဝ်းမၢၼ်ႈ ဢၼ်တႃႇတေတူင်ႉၼိုင်ၼႂ်းမိူင်းၸၢဝ်းၶိူဝ်းၼၼ်ႉၶႃႈၼေႃႈ။ ယုၵ်ႉတူဝ်တႅၼ်းၵေႃႈ မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈ ပဵၼ်ဢဵၼ်ႁႅင်းဢၼ်ၼိုင်ႈ ဢၼ်လႆႈၸွႆႈထႅမ် သၢမ်ၸုမ်းပီႈၼွင်ႉမႃးၼေႃႈ။ မိူၼ်ၸိူင်ႉၼင်ႇ TNLA ၶဝ်ၼႆႉ MNDAA ၵူဝ်းၵၢင်ႉၶဝ်ၼႆႉ AA ၶဝ်ၼႆႉ ၼႂ်းမိူင်းတႆးပွတ်းႁွင်ႇ ၵေႃႈလႆႈပႃးဝႆႉၸုမ်း PLA။ ၵူၺ်းၵႃႈ ဝၼ်းမိူဝ်ႈၼႆႉ PLA ၼႆႉ သုမ်းၼႃႈတီႈမိူင်းတႆးပွတ်းၸၢၼ်း လၢႆ မိူင်းတႆးပွတ်းႁွင်ႇၼေႃႈ လႆႈသုမ်းၼႃႈတီႈမိူင်းတႆးပွတ်းႁွင်ႇ လၢႆပိုၼ်ႉတီႈသေလႄႈ လႆႈၶိုၼ်းမိူဝ်းတူင်ႉၼိုင်တင်း တိူင်းမၼ်းတလေး။ ႁဵတ်းၼၼ်သေလႄႈ မိူဝ်းယဵပ်ႇၼႃႈတီႈၶွင် NUG။ ၵမ်းၼႆႉ NUG ၵေႃႈလၢတ်ႈဝႃႈ တိုၼ်းၽၢႆႇတၢင်း PLA ၼႆႉ တိုၼ်းဢမ်ႇလူဝ်ႇလႆႈယိပ်းၵွင်ႈၵၢင်ႇယဝ်ႉ။ ပေႃးၶႂ်ႈလုၵ်ႉၽိုၼ်ႉၵေႃႈ လူဝ်ႇမႃးယူႇၽၢႆႇတႂ်ႈ NUG သေလုၵ်ႉၽိုၼ်ႉ။ ၵမ်းၼႆႉ ၽၢႆႇ PLA ၵေႃႈဢမ်ႇယွမ်း။ ၵူၼ်းသိုၵ်းၶွင် PLA ၼၼ်ႉၵေႃႈ လႆႈထုၵ်ႇ NUG ၶဝ်ၺွပ်းဝႆႉၶႃႈၼေႃႈ။ မၼ်းတေမီးၶလိပ်ႉဝီႇတီႇဢူဝ်ႇ ၶလိပ်ႉသဵင်ဢွၵ်ႇမႃး။ ၵူၺ်းၵႃႈ ဢၼ်ပဵၼ်ၽၢႆႇ NUG ၼႆႉ ဝႆႉမိူၼ်ၼင်ႇဝႃႈ ၶဝ်ပဵၼ်ဢႃႇၼႃႇသိုၵ်းလူင်ပွင်ၸိုင်ႈသေလႄႈ တဵၵ်းၸီႉသင်ႇႁႂ်ႈ PLA ၼၼ်ႉ ယွမ်းႁပ်ႉဝႃႇတၶွင်ၶဝ်။ ႁဵတ်းၼၼ်သေလႄႈ တင်းသွင်ၽၢႆႇလႆႈၶိုၼ်း တပ်ႉသိုၵ်းလုၵ်ႉၽိုၼ်ႉသွင်ၽၢႆႇ ဢၼ်လုၵ်ႉတီႈၵူၼ်းမိူင်းၼႄၵၢင်ၸႂ်သေ လႆႈၵေႃႇတင်ႈတပ်ႉသိုၵ်းၶိုၼ်ႈမႃးၼၼ်ႉၶႃႈၼေႃႈ။ ၵမ်းၼႆႉ ၸင်ႇလႆႈ ပေႃးဝႃႈမၼ်းငူပ်ႉငီႉၵၼ်လႆႈၵေႃႈ လူဝ်ႇလႆႈတိုၵ်းသိမ်းပႅတ်ႈၵၼ်ၵူၺ်းယဝ်ႉၼႆ။ တင်းသွင်ၽၢႆႇၼႆႉၵေႃႈ ၶိုၼ်းမီးလွင်ႈႁၢင်ႈႁႅၼ်း တႃႇတေတိုၵ်းၵၼ်ၶိုၼ်း။ ၵမ်းလိုၼ်းသုတ်းမႃးၼႆႉ ထၢင်ႇတႄႉ PLA ၼႆႉၵေႃႈ တေဢမ်ႇမီးတၢင်းလိူၵ်ႈသေ တေၸၢင်ႈလႆႈႁူမ်ႈမိုဝ်းသိုၵ်းမၢၼ်ႈၶိုၼ်းသေၵေႃႈ ၶိုၼ်းတေႃႇသူႈ NUG။ ဢၼ်ၼၼ်ႉတႄႉ ပဵၼ်ၵႂႃႇလႆႈသုင်တႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပူႇၼၵႃးၵေႃႈမိူၼ်ၵၼ်။ မိူဝ်ႈတၢင်းၼႆႉ ပူႇၼၵႃးၼႆႉၵေႃႈ တေတူင်ႉၼိုင်ယူႇပွတ်း သၵၢႆးၸိူဝ်းၼႆႉၶႃႈၼေႃႈ၊ တၢင်းသၵႅင်းၼႆႉၶႃႈၼေႃႈ။ ၵေႃႈၼႆ ပူႇၼၵႃးၼႆႉၵေႃႈ မိူဝ်ႈၼၼ်ႉၼႆႉ NUG ၵေႃႈၸႂ်ႉပူႇၼၵႃးၼႆႉ ႁပ်ႉၶၢမ်ႇ တႃႇတေယူႇၽၢႆႇတႂ်ႈ လူင်ပွင်ၸိုင်ႈ NUG ႁႂ်ႈပဵၼ်သိုၵ်း NUG။ ၵူၺ်းၵႃႈ ပူႇၼၵႃးၵေႃႈလၢတ်ႈဝႃႈ ႁဝ်းဢမ်ႇလႆႈ ႁဝ်းၵေႃႇတင်ႈမႃးၸဵမ်မိူဝ်ႈ NUG ပႆႇလႆႈၵေႃႇတင်ႈ၊ ႁဝ်းၼႆႉပဵၼ်သိုၵ်းဢၼ်တႃႇတေလုၵ်ႉၽိုၼ်ႉသိုၵ်းမၢၼ်ႈဢေႃႈၼႆ။ ပူႇၼၵႃးၼၼ်ႉၵေႃႈ လႆႈၶိုၼ်းတေႃႇသူႈတေႃႇ NUG။ ၵမ်းလိုၼ်းသုတ်းမႃး ဢမ်ႇပေႉ NUG ၼၼ်ႉၶႃႈၼေႃႈ၊ ယွၼ်ႉပိူဝ်ႈ NUG ၼႆႉ ႁႅင်းမၼ်းတေၼမ်လိူဝ်ပိူၼ်ႈ။ ၵမ်းၼႆႉ ပေႃးဝႃႈ ပူႇၼၵႃးၼႆႉ ဢမ်ႇပေႉလႆႈၼႆ ပူႇၼၵႃးၼႆႉၵေႃႈ ၵႂႃႇၶႄႉၵွင်ႈၵၢင်ႇ ပၼ်သိုၵ်းမၢၼ်ႈ ယွမ်းႁပ်ႉၶၢမ်ႇသိုၵ်းမၢၼ်ႈၼေႃႈ။ သိုၵ်းမၢၼ်ႈၵေႃႈလၢတ်ႈဝႃႈ ပူႇၼၵႃးၶႂ်ႈလႆႈသင် သိုၵ်းမၢၼ်ႈၵေႃႈတေပၼ် လွင်ႈၵၢၼ်တူင်ႉၼိုင် ၵူႈၸိူဝ်ႉၵူႈလွင်ႈ လွင်ႈပၢႆးမၢၵ်ႈမီး ၶႂ်ႈႁဵတ်းတီႈလႂ် ႁႂ်ႈပူႇၼၵႃးၼႆႉ မႃးဝၢင်းၵွင်ႈၵၢင်ႇပၼ်တီႈသိုၵ်းမၢၼ်ႈၼႆလႄႈ သိုၵ်းမၢၼ်ႈတေပၼ်တၢင်းၸွႆႈထႅမ်။ ၵမ်းလိုၼ်းသုတ်းမႃး ပူႇၼၵႃးၼႆႉၵေႃႈ ပဵၼ်ၵူၼ်းမီးပိင်ႇၺႃႇၵေႃႉၼိုင်ႈၶႃႈၼေႃႈ၊ လၢႆးလၢတ်ႈ လၢႆးၸႃ လၢႆးဝူၼ်ႉၵေႃႈ ၶႅမ်ႉၶႃႈ။ ၵူၺ်းၵႃႈ ၺႃး NUG ၼႆႉ မိပ်ႇငႅၼ်းႁၢဝ်ႈႁႅင်းၼႆႉ ဢမ်ႇမီးတၢင်းလိူၵ်ႈ ၵေႃႈလႆႈလၼ်ႇၶဝ်ႈၵႂႃႇယူႇၼႂ်းၵမ်မိုဝ်းသိုၵ်းမၢၼ်ႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ NUG ၼႆႉ ပဵၼ်ႁႃႉ တၢႆႁႃႉ လိပ်းႁႃႉ ဢမ်ႇမီးၽႂ်ႁူႉ။ မိူဝ်ႈၸဝ်ႉၼႆႉ သိုၵ်းမၢၼ်ႈလၢတ်ႈဝႃႈ တေပၼ်တီႈယူႇ ပၼ်ၵႃႉၶၢႆ ပၼ်ပိုၼ်ႉတီႈ ဢမ်ႇၸႂ်ႈတွၼ်ႈတႃႇဝၢင်းၵွင်ႈ ၼႃႇ၊ ၵေႃႈပဵၼ်တွၼ်ႈတႃႇဢဝ်ငမ်းယဵၼ် ဢဝ်ၵၢၼ်မိူင်း ဢုပ်ႇၵၢၼ်မိူင်း။ NUG ၵေႃႈယုမ်ႇယမ်သိုၵ်းမၢၼ်ႈ မိူၼ်ၸိူင်ႉၼင်ႇ ပူႇၼၵႃးၵေႃႈယုမ်ႇယမ်သိုၵ်းမၢၼ်ႈသေ ၶဝ်ႈၵႂႃႇ။ ၵမ်းလိုၼ်းသုတ်းမႃး ပူႇၼၵႃးၵေႃႈႁၢႆလၢႆၵႂႃႇ NUG ၵေႃႈတိုၵ်ႉလႆႈသိုပ်ႇတိုၵ်းသိုၵ်းမၢၼ်ႈၼေႃႈ တွင်းပွတ်းသၵၢႆးၶႃႈ။ မိူဝ်ႈလဵဝ်ၼႆႉ NUG ၼႆႉ မီးၽူႈၶဵၼ်ယူႇ ၵႃႈယူႇၵႃႈ ၽိူမ်ႉတိူဝ်းၼမ်မႃးၶႃႈၼေႃႈ။ တၢင်းၼိုင်ႈ မိူဝ်ႈတၢင်းၼႆႉၵေႃႈ တေပဵၼ်ပူႇၼၵႃး၊ ပူႇၼၵႃးၼႆႉၵေႃႈ ၵႂႃႇၶႄႉပၼ်သိုၵ်းမၢၼ်ႈၼႆႉၵေႃႈ ယဵၼ်ၵႂႃႇ။ ၵမ်းၼႆႉ သမ်ႉတေမီးထႅင်ႈ ဢၼ်ပဵၼ်ပျူႇၸေႃးထီး၊ ပျူႇၸေႃးထီးၼႆႉၵေႃႈ ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၼၼ်ႉၵေႃႈ လုၵ်ႉၽိုၼ်ႉတိုၵ်းတေႃးတေႃႇ NUG လႄႈ PDF ၶဝ်ၶႃႈၼေႃႈ။ ၵူၺ်းၵႃႈ ပျူႇၸေႃးထီးၼႆႉၵေႃႈ ၵမ်ႈၼမ်ၼႆႉ မၼ်းတေဢမ်ႇၸႂ်ႈၵူၼ်းၼုမ်ႇၼႃႇ၊ ပဵၼ်ၵူၼ်းၶဝ်ႈၵူၼ်းၵႄႇ ဢၼ်တီႈ ႁူဝ်ၼႃႈတပ်ႉသိုၵ်းၶဝ်ၼၼ်ႉ ပဵၼ်မုၼ်ၸဝ်ႈၼႃႇ။ မုၼ်ၸဝ်ႈၼႆႉ ၶူၺ်းသူၼ်းတုမ်ၵူၼ်းထဝ်ႈၵူၼ်းၵႄႇ ဢဝ်လွင်ႈတၢင်းဢၼ်ဝႃႈ ပေႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇလုၵ်ႉၽိုၼ်ႉတေႃႇသူႈ တေႃႇ NUG ၶဝ်ၸိူဝ်းၼႆႉ NUG ၶဝ်ၸိူဝ်းၼႆႉ တေဢဝ်ဝႃႇတ တႃဝၼ်းတူၵ်းသေ ၶဝ်ႈမႃး ယဝ်ႉၵေႃႈ ဢဝ်သႃႇသၼႃႇၶရိတ်ႉယၢၼ်ႇ ဢဝ်သႃႇသၼႃႇၶရိတ်ႉယၢၼ်ႇၼႆႉ မႃးၸၢင်ႈပေႉၵိၼ် ၸၢင်ႈမႃးပေႉပုၼ်ႈ သႃႇသၼႃႇပုတ်ႉထ။ ယွၼ်ႉပိူဝ်ႈၵူၼ်းမိူင်းမၢၼ်ႈၼႆႉၵေႃႈ သုၼ်ႇယႂ်ႇၵေႃႈ ယွင်ႈမဝ်းၼႂ်းသႃႇသၼႃႇပုတ်ႉထ ၼႂ်းသႃႇသၼႃႇပုတ်ႉထၼၼ်ႉၶႃႈၼေႃႈ။ ႁဵတ်းၼၼ်လႄႈ ဢၼ်ပဵၼ်မုၼ်ၸဝ်ႈၵေႃႈ ၵႂႃႇႁူၺ်းသူၼ်းတုမ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ၵႄႇထဝ်ႈ ၶဝ်ႈၵႄႇတင်းလၢႆ ယဝ်ႉၵေႃႈ ၶဝ်ႈမႃးႁၢပ်ႇၵၢၼ်ၼႂ်းတပ်ႉသိုၵ်း ဢဝ်တၢင်းၸွႆႈထႅမ်တီႈသိုၵ်းမၢၼ်ႈ။ ၵူၺ်းၵႃႈ ဢၼ်တိုၵ်းသူၼ်း ဢၼ်ၼူဝ်းသေႃႇ ဢၼ်ဢွၼ်ႁူဝ်ၼႆႉ ပဵၼ်မုၼ်ၸဝ်ႈၶႃႈၼေႃႈ။ ႁဵတ်းၼၼ်လႄႈၵေႃႈ လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇ။ ၵမ်းၼႆႉၵေႃႈ ၺႃး NUG ၶဝ်လႄႈ တင်းပျူႇၸေႃးထီးၶဝ်ၼႆႉၵေႃႈ မၢင်ၵၼ်မႃးၼေႃႈ။ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈ တင်းပျူႇၸေႃးထီးၶဝ်ၼႆႉ တေဢမ်ႇပေႃးၶိုတ်းၵၢပ်ႈတၢၼ်ႇ NUG။ ၶဝ်ၵေႃႈ တေဢမ်ႇပေႃးမီးတၢင်းၼမ်ၼၼ်ႉၶႃႈၼေႃႈ။ မၢၼ်ႈၵေႃႈဢမ်ႇၸွႆႈ သိုၵ်းမၢၼ်ႈၵေႃႈဢမ်ႇၸွႆႈၶဝ်တႄႉတႄႉၶႃႈၼေႃႈ။ ဢဝ်ၶဝ်ပဵၼ်ၶိူင်ႈမိုဝ်း။ ၶဝ်ၵေႃႈယုမ်ႇယမ်ဝႃႈ ၶဝ်ၼႆႉလုၵ်ႉၶိုၼ်ႈမႃးၼႆႉ ပျူႇၸေႃးထီးၼႆႉ ပေႃးမႃးတူၺ်းၼႂ်းပိုၼ်းမိူဝ်ႈၶဝ်တေႃႇသူႈတၢင်းမိူင်းထႆးၼႆႉ မၼ်းၵေႃႈလႆႈဝႃႈ မီးဝႆႉသုၼ်ႇၼိုင်ႈၼႆၶႃႈၼေႃႈ။ ၶဝ်ၶိုၼ်းဢဝ်ပိုၼ်းၵဝ်ႇၶဝ်မႃးၸႂ်ႉၼႆၶႃႈၼေႃႈ။ ပျူႇၸေႃးထီး ယွၼ်ႉမၼ်းၵဵဝ်ႇၶွင်ႈၸွမ်းပျူႇၸေႃးထီးသေလႄႈ ႁဵတ်းႁႂ်ႈၽၢႆႇတပ်ႉသိုၵ်းမၢၼ်ႈၼႆႉ ပေႉမႃးၼႂ်းပၢင်တိုၵ်းၼႃႇ မိူဝ်ႈပၢၼ်ၵူႈပွၵ်ႈၶႃႈၼေႃႈ။ ၶဝ်တိုၵ်းဢယုထယႃး တိုၵ်းထႆးၶႃႈၼေႃႈ။ ၵမ်းၼႆႉၵေႃႈ မၼ်းတေမီး တပ်ႉသိုၵ်းဢွင်ႇၸေႇယႃႉဝႃႈ တပ်ႉသိုၵ်းမႁႃႇပၼ်ႇထုလႃႉဝႃႈ ဢီႈသင်သင် မၢၼ်ႈၶဝ်ၼႆႉ ၶဝ်တေတင်ႈၶိုၼ်ႈမႃးၸိူင်ႉၼႆၶႃႈၼေႃႈ။ တင်ႈၶိုၼ်ႈမႃး တီႈၶဝ်ယၢမ်ႈတေႃႇသူႈၼႆႉ ဢဝ်ၶိုၼ်းမႃးပဵၼ် ၵၢၼ်တိုၵ်းသူၼ်းပၢႆးၸႂ်ၼၼ်ႉၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးဝႆႉ ပျူႇၸေႃးထီးၸုမ်းၼိုင်ႈ။ ပျူႇၸေႃးထီးၼႆႉ ႁူဝ်ၼႃႈတပ်ႉသိုၵ်းၶဝ် ပဵၼ်မုၼ်ၸဝ်ႈၶႃႈၼေႃႈ၊ ပဵၼ်မုၼ်ၸဝ်ႈဢွၼ်ႁူဝ်။ ၵူၺ်းၵႃႈဝႃႈ မုၼ်ၸဝ်ႈၸိူဝ်းၼႆႉၵေႃႈ ၸိူင်ႉၼႆၼႆႉ ဢဝ်လွင်ႈတၢင်းၵႂႃႇ ၵူၼ်းမိူင်းမၢၼ်ႈၼႆႉ မၼ်းယွင်ႇမဝ်းၼႂ်းသႃႇသၼႃႇပုတ်ႉထၶႃႈၼေႃႈ၊ သုၼ်ႇယႂ်ႇၶႃႈၼေႃႈ။ ၵေႃႈ ပေႃးဝႃႈ သူဢမ်ႇမႃးႁဵတ်းသိုၵ်း ၸုမ်း NUG ၶဝ် PDF ၶဝ်ၸိူဝ်းၼႆႉ ၶဝ်တေႁဵတ်းၵေႃႉတၢင်းတႃဝၼ်းတူၵ်းသေ ဢဝ်သႃႇသၼႃႇၶရိတ်ႉယၢၼ်ႇၼႆႉ မႃးၽႄႈၼႂ်းမိူင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမီးတပ်ႉသိုၵ်းဢၼ်ၼႆႉ ၶိုၼ်ႈမႃးၵႅတ်ႇၶႄ။ ၶဝ်ၵေႃႈ တွင်ႈလႆႈၵေႃႇတင်ႈတပ်ႉသိုၵ်းၼႂ်းပိုၼ်ႉတီႈၶိုၼ်ႈမႃးၼၼ်ႉၶႃႈၼေႃႈ။ ၼၼ်ႉၵေႃႈ တင်ႈၸိုဝ်ႈတပ်ႉသိုၵ်းၶဝ်ဝႃႈ ပျူႇၸေႃးထီးၼႆႉ။ ပွင်ႇဝႃႈ NUG ၼႆႉ မိူဝ်ႈလဵဝ်ၼႆႉ တၢင်းၼိုင်ႈၵေႃႈ လႆႈတိုၵ်း PLA ၼေႃႈ၊ PLA ၼႆႉၵေႃႈ တိုၵ်ႉတေႃႇႁႂ်ႈမီးပၼ်ႁႃၼႆၵေႃႈၼေႃႈ။ ၵမ်းၼႆႉ NUG ၼႆႉဝႃႈ ႁဝ်းၼႆႉ ပေႃးဢၼ်လုၵ်ႉၽိုၼ်ႉတေႃႇသိုၵ်းမၢၼ်ႈၼႆႉ ၵူႈၸုမ်းၸုမ်းၼႆႉ လူဝ်ႇလႆႈယူႇၽၢႆႇတႂ်ႈ NUG မူတ်းဢႃႈ။ ဢၼ်ပဵၼ်ၶဝ်ႈၸိုဝ်ႈဝႃႈ PDF ဝႃႈ ဢၼ်လႂ်ၸုမ်းလႂ်သေဢမ်ႇဝႃႈ ပေႃးဝႃႈၶဝ်ႈမႃးၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉ ႁႂ်ႈဝၢင်းၵွင်ႈၵၢင်ႇတေႃႇ NUG သေၵေႃႈ ႁဵတ်းသိုၵ်း NUG တင်းသဵင်ႈ ယႃႇပေမီးလၢႆၸုမ်းၼႆ။ ၵူၺ်းၵႃႈ လၢႆးႁူၺ်းၶဝ်ၼၼ်ႉ မၼ်းသမ်ႉၸႂ်ႈလၢႆးႁူၺ်း လူၺ်ႈလွၵ်းလၢႆးလီၼႃႇၶႃႈၼေႃႈ၊ ၸႂ်ႈလွၵ်းလၢႆးၵႅမ်ႈႁေၵေႃႈ ႁဵတ်းႁႂ်ႈလၢႆၽၢႆႇၼႆႉ ဢမ်ႇႁၼ်လီၼိူဝ် NUG ၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈၽၢႆႇတၢင်း PDF ၶဝ်ၵေႃႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၶိုၼ်းၼႆ။ ဢၼ်ၼၼ်ႉတႄႉၵေႃႈ မိၼ်းဢွင်ႇလႅင်ႇတႄႉ ယုမ်ႉပႂ်ႉ ယုမ်ႉပိူဝ်ႉၶဵဝ်ႈ ပေႃးၶႂ်ႈႁူင်ႈၶႃႈၼေႃႈ။ ပဵၼ်ဢၼ်တီႈမၢၼ်ႈၶဝ်ဝၢင်းၽႅၼ်ဝႆႉယူႇယဝ်ႉၶႃႈ။ ပေႃးဝႃႈ တၢင်းၼႃႈၼႆႉ ၸုမ်းလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ၶဝ်တေၽိတ်းၵၼ်ၶိုၼ်းၼေႃႈ။ ပေႃးႁဝ်းမီးငိုၼ်း ပွႆႇပၼ်ၸုမ်းလႂ်ၸုမ်းၼိုင်ႈ ႁဝ်းမီးတူဝ်တႅၼ်း ဢၼ်ၶဝ်ႈၵႂႃႇယူႇၼႂ်းၶဝ်သေ ဝၢင်းၽႅၼ်ပၼ်ၼႆ ၸိုင်မႃးၵေႃႈ ၶဝ်ၸိူဝ်းၼၼ်ႉၼႆႉ ၶဝ်တိုၼ်းတေၽိတ်းၵၼ်ၶိုၼ်းၼေႃႈၼႆ။ မၢၼ်ႈၼႆႉ ဝၢင်းၽႅၼ်ဝႆႉၸိူင်ႉၼၼ်သေ ၶဝ်ႈၵႂႃႇယူႇဝႆႉတၢင်းၼႂ်း NUG ၶဝ်ႈၵႂႃႇယူႇဝႆႉတၢင်းၼႂ်း PLA ၶဝ်ႈၵႂႃႇယူႇဝႆႉတၢင်းၼႂ်း ပုၼ်ႈၼၵႃးၶဝ်ၼေႃႈ။ ဢဝ်မႃးၸၢင်ႈလႆႈၵေႃႈဝႃႈ ႁဝ်းၼႆႉ လုၵ်ႉၽိုၼ်ႉၼႃႇ ၸိူင်ႉၼၼ်ၸိူင်ႉၼၼ်ၼႆ။ ၵူၺ်းၵႃႈ ပဵၼ်ၵူၼ်းသိုၵ်းမၢၼ်ႈၼႆႉ ႁၢင်ႈႁႅၼ်းၶဝ်ႈၵႂႃႇယူႇဝႆႉတၢင်းၼႂ်းၼႃႇၼေႃႈ။ ႁဵတ်းႁႂ်ႈၶဝ်ၽိတ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ၽိတ်းၵၼ်ၼႆႉ ပဵၼ်သၢမ်ၽၢႆႇဝႆႉၶႃႈၼေႃႈ။ ၽၢႆႇၼိုင်ႈၼႆႉ ဢၼ်ပဵၼ် ပုၼ်ႈၼၵႃးၼႃႇ ပုၼ်ႈၼၵႃးၼႆႉ တူဝ်မၼ်းတႄႉ မၼ်းတေဢဝ်ၵူၼ်းၵႂႃႇပေႃးၼမ် ၵူၺ်းၵႃႈ တိုၵ်ႉၵိုတ်းလိူဝ်ဝႆႉၵေႃႈ ၵိုတ်းယူႇၵမ်ႈၽွင်ႈ။ ဢၼ်ၼၼ်ႉၵေႃႈ ယူႇႁင်းၵူၺ်းၶဝ်ၶႃႈ ၶဝ်ဢမ်ႇၸႂ်ႈလႆႈယူႇၽၢႆႇတႂ်ႈ NUG ၶႃႈၼေႃႈ။ ၵမ်းၼႆႉ PLA ဢၼ်သုမ်းပၢင်တိုၵ်းၼႂ်းမိူင်းတႆးပွတ်းႁွင်ႇၼေႃႈ ဢၼ်ႁူမ်ႈၵၼ်တင်း TNLA ၶဝ် AA ၶဝ် MNDAA ၶဝ် ၵၢင်ႉၶဝ်ၸိူဝ်းၼႆႉၵေႃႈ မီးၼႃႈတီႈတူင်ႉၼိုင်ၼႂ်းတႄႉတႄႉ မိူင်းတႆးပွတ်းႁွင်ႇၼႆႉၵေႃႈ ၶဝ်ၵေႃႈၶဝ်ႈၶိုၼ်းသၢႆမိူင်း သၢႆဝဵင်းလိူဝ်ႇ သၢႆမၼ်းတလေးၼႃႇၶႃႈၼေႃႈ။ ႁဵတ်းၼၼ်လႄႈ ၵူႈမိူဝ်ႈၼႆႉ ၵႂႃႇၸူႉႁႅင်းသိုၵ်းၵၼ်တင်းဝူၼ်ႉ ၵေႃႈလႆႈၵႂႃႇယဵပ်ႇၺႃးၼႃႈတီႈ NUG ၶဝ်ၼႆႉ မိူဝ်ႈလဵဝ်ၼႆႉ NUG ၵေႃႈ ပေႃးၶဝ်ႈမႃးၼႂ်းၼႃႈတီႈၼႆႉ လူဝ်ႇဝၢင်းၵွင်ႈတၢင်းလဵဝ်ၵႃႈ ဢၼ်ႁဝ်းဢုပ်ႇၼႆႉ ဢုပ်ႇၵၼ်မႃးလၢႆပွၵ်ႈၵေႃႈ သူဢမ်ႇႁဵတ်းၸွမ်း ယွၼ်ႉၼၼ်လႄႈ ပေႃးႁဝ်းႁၼ်တီႈလႂ် ႁဝ်းတေၺွပ်းတီႈၼၼ်ႈၼေႃႈ ႁဝ်းတေယိုဝ်းလႆႈတီႈၼၼ်ႈ ႁဝ်းတေမၢင်ႇဝႆႉတီႈၼၼ်ႈၼေႃႈ။ NUG ၵေႃႈ ၸႂ်ႉလွၵ်းလၢႆးၵႅမ်ႈသေမၢင်ႇ ၵမ်းၼႆႉ PLA ၶဝ်ၵေႃႈ ႁႃၵူၼ်းႁူမ်ႈႁႅင်း ပေႃးဝႃႈၶဝ်ႁႃၽႂ်ဢမ်ႇလႆႈၵေႃႈ ၵမ်းလိုၼ်းမႃး PLA မၼ်းၵေႃႈ ၸၢင်ႈၶိုၼ်းၵႂႃႇႁူမ်ႈသိုၵ်းမၢၼ်ႈၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈၵူၼ်းမၢၼ်ႈၶဝ် မၢင်သုၼ်ႇၼႆႉ ၶဝ်ၵေႃႈႁၼ်ဝႃႈ NUG ၼႆႉ ႁၢင်ႈႁၢႆႉလိူဝ်သေသိုၵ်းမၢၼ်ႈ ထႅင်ႈလူးၵွၼ်ႇ လၢႆးႁဵတ်းလၢႆးသၢင်ႈၶဝ်ၼႆၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ တပ်ႉသိုၵ်းလုၵ်ႉၽိုၼ်ႉ ၽၢႆႇတၢင်းမၼ်းတလေးဝႃႈ တၢင်းသၵၢႆးဝႃႈ ၸိူဝ်းၼႆႉ ၶိုၼ်းၽိတ်းၵၼ်ၶိုၼ်းၶႃႈၼေႃႈ ၽိတ်းၵၼ်ၶိုၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ PDF ၶဝ်ၼႆႉ မၢင်သုၼ်ႇၼႆႉၵေႃႈ တေၵႂႃႇႁူမ်ႈသိုၵ်းၶၢင်၊ မၢင်သုၼ်ႇၵေႃႈ တေၵႂႃႇႁူမ်ႈသိုၵ်းၶျၢင်း၊ မၢင်သုၼ်ႇၵေႃႈ ႁူမ်ႈသိုၵ်းယၢင်းၽိူၵ်ႇ ယၢင်းလႅင်။ ၵူၺ်းၵႃႈဝႃႈ ဢၼ်ၸိူဝ်းၼႆႉၵေႃႈ ၶဝ်ၵေႃႈမီးယိူင်းဢၢၼ်းၶွင်ၶဝ်ၼၼ်ႉၶႃႈၼေႃႈ။ ဢၼ်ပဝ်ႉမၢႆၶွင်ၶဝ်ၼႂ်း PDF ၸိူဝ်းၼႆႉ ၶဝ်ဝႃႈ သင်ၸိူဝ်ႉဝႃႈ မၼ်းလႆႈမိူင်းၾႅတ်ႇတရႄႇမႃးၼႆ ႁႂ်ႈတွၼ်ႈတႃႇတီႈယူႇၸၢဝ်းၶိူဝ်းမၢၼ်ႈၼၼ်ႉ ႁႂ်ႈပေႃးမီးတပ်ႉသိုၵ်း ဢၼ်ပဵၼ်တူဝ်တႅၼ်းမၢၼ်ႈၼၼ်ႉ ယူႇဝႆႉၼႂ်းပိုၼ်ႉတီႈၸၢဝ်းၶိူဝ်းၸိူဝ်းၼႆႉၼေႃႈ။ မိူၼ်တင်းၵေႃႈ ပေႃးဝႃႈၼႂ်းမိူင်းယၢင်းၵေႃႈ တေမီးထႅင်ႈလၢႆ တေမီးၸိုဝ်ႈၸုမ်းၽႂ်ၸုမ်းမၼ်းၼႆႉ ၶဝ်ႈမႃးယူႇဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းမိူင်းတႆး တေမီး PLA ၼႆႉ ၵမ်းၼႆႉ ပေႃးႁဵတ်းၼၼ်ၼႆ မၼ်းပဵၼ်ၼမ်ႉၼိုင်ႈသဵင်လဵဝ်။ ပေႃးဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်ၵေႃႈ တေႃႇႁႂ်ႈတေႃႇသူႈၵႂႃႇ ၵမ်းလိုၼ်းသုတ်းမႃးၼႆ ၵႂႃႇၶဝ်ႈလွၵ်းႁဵဝ်ႈၵၢၼ်မိူင်း ဢၼ်မၢၼ်ႈၶဝ်ဝၢင်းဝႆႉၶႃႈၼေႃႈ၊ သိုၵ်းမၢၼ်ႈၶဝ်ဝၢင်းဝႆႉၼေႃႈ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆ သိုၵ်းမၢၼ်ႈၼႆႉ မၼ်းဝၢင်းၽႅၼ်ဝႆႉၸိူင်ႉႁိုဝ်ၼႆ ပဝ်ႉမၢႆသုင်သုတ်း ဢၼ်တီႈသိုၵ်းမၢၼ်ႈမႆႈၸႂ်ယူႇၼၼ်ႉတႄႉၵေႃႈ မၼ်းၵူဝ် NUG ၼႆႉ ယိုတ်းၵုမ်းၵမ်လႆႈ ၵူႈၸၢဝ်းၶိူဝ်း ၵူႈၸုမ်းယိပ်းၵွင်ႈၵၢင်ႇ သေၵေႃႈ ပဵၼ်ဢဵၼ်ႁႅင်း ယႃႇႁႂ်ႈမၼ်းပဵၼ်ၼမ်ႉၼိုင်ႈသဵင်လဵဝ်ၼၼ်ႉၶႃႈၼေႃႈ။ မၢၼ်ႈၼႆႉ ဝၢင်းၽႅၼ် ၽၢႆႇတၢင်းသိုၵ်းမၢၼ်ႈ မီးၼွင်ႉၼၼ်ႉ ၶဝ်လႆႈၶဝ်ဝၢင်းၽႅၼ်ဝႆႉၸိူင်ႉၼၼ်။ တႄႇဝႃႈ ဝၼ်းမိူဝ်ႈၼႆႉၼႃႇ ဢၼ်မၢၼ်ႈဝၢင်းၽႅၼ်ၼၼ်ႉ ဢၼ်သိုၵ်းမၢၼ်ႈဝၢင်းၽႅၼ်ၼၼ်ႉ မၼ်းၵေႃႈယူႇၵႃႈပဵၼ်မႃးၸွမ်းလွႆးလွႆးဢႃႉ ၶႃႈၼၼ်ႉၼေႃႈ။ တႄႇဝႃႈ တၢင်းၼႂ်းမိူင်းတႆးႁဝ်းၶႃႈ တၢင်းၽၢႆႇၶုၼ်မိူင်းပၢႆး ၸိူဝ်းၼႆႉၵေႃႈ သိုၵ်းမၢၼ်ႈၼႆႉ ယိုတ်းလႆႈၼႃႈတီႈပဵၼ်သုၼ်ႇယႂ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းဢၼ်ပဵၼ် PDF ယၢင်းလႅင်ၶဝ်ၼႆႉ PDF ဢၼ်ယူႇၼႂ်းမိူင်းတႆးၼႆႉ ၵေႃႈလႆႈၶိုၼ်းလုၵ်ႉၽိုၼ်ႉဢဝ်ၶိုၼ်း။ ၵွပ်ႈဝႃႈ မိူဝ်ႈလဵဝ်ၼႆႉၵေႃႈ တၢင်းၽၢႆႇၶုၼ်မိူင်းပၢႆးၼႆႉၵေႃႈ လႅပ်ႈတေပဵၼ်ပၢင်တိုၵ်း ဢၼ်ႁၢဝ်ႈႁႅင်းမႃးၶိုၼ်းထႅင်ႈၵမ်းၼိုင်ႈၼၼ်ႉၶႃႈၼေႃႈ။ တႄႇဝႃႈ သိုၵ်းမၢၼ်ႈၼႆႉ တၢင်းၼိုင်ႈၼႆႉ မၼ်းပွႆႇတူဝ်တႅၼ်းၶွင်မၼ်း မိူၼ်ၸိူင်ႉၼင်ႇ PNO ၶဝ်ႈဢဝ်ၼႃႈတီႈ တၢင်းပွတ်းသၢႆၽၢႆၶုၼ်မိူင်းပၢႆးၶႃႈၼေႃႈ။ ဢဝ် PNO ၶဝ်ၼႆႉၶဝ်ႈၵႂႃႇ တွၼ်ႈတႃႇတေႁၢမ်ႈဝႆႉယၢင်းလႅင်ၼႃႇ ႁႂ်ႈတေဢမ်ႇၸၢင်ႈၶဝ်ႈမႃးၼႂ်းမိူင်းတႆး ပွႆႇႁႂ်ႈ PNO ၼႆႉ ႁႅင်းသိုၵ်းၼႆႉတင်းၼမ်ၶႃႈၼေႃႈ ၶဝ်ႈၵႂႃႇဢဝ်ၼႃႈတီႈဝႆႉ။ ဢၼ်ၼၼ်ႉၵေႃႈ တေၶိုၼ်းပဵၼ်ပၢင်တိုၵ်းယႂ်ႇၶႃႈ။ ယွၼ်ႉပိူဝ်ႈ PDF ၶဝ်ၸိူဝ်းၼႆႉၵေႃႈ ၶႂ်ႈလႆႈၶိုၼ်းၼႃႈတီႈၸိူဝ်းၼႆႉၼႆ တေၶိုၼ်းၸူႉႁႅင်းသိုၵ်းသေလႄႈ ၶိုၼ်းတိုၵ်းဢဝ်ၶိုၼ်းၼႆ။ ဢၼ်ၼၼ်ႉၵေႃႈ မၼ်းမီးၶၢဝ်ႇဢွၵ်ႇမႃးဝႆႉၶႃႈၼေႃႈ။ တႄႇဝႃႈ ၼႂ်းမိူင်း ပေႃးဝႃႈပၢင်တိုၵ်းၼႆႉ ပေႃးၶၢဝ်းၽူၼ်ၼႆႉ မၼ်းၵေႃႈ လိူၵ်ႈႁဵတ်းပၢင်တိုၵ်း တီႈၵႃႈသိုၵ်းမၢၼ်ႈၼႆႉ ယွၼ်ႉဝႃႈၼႆ ႁႂ်ႈၵူၼ်းမိူင်းၼႆႉ ယူႇယၢပ်ႇၵိၼ်ယၢပ်ႇၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ လွင်ႈၵႂႃႇလွင်ႈပႆ တွၼ်ႈတႃႇသိုၵ်းမၢၼ်ႈၼႆႉ မၼ်းတေဢမ်ႇပေႃးမီးတၢင်းယၢပ်ႇတႄႉတႄႉ မၼ်းမီးၶိူင်ႈမိၼ်ၼႃႇၶႃႈၼေႃႈ၊ ဢဝ်ၶိူင်ႈမိၼ်ၵႂႃႇလူင်းၼႆႉ ပွႆႇဝႆႉ ယဝ်ႉၵေႃႈ မိူဝ်းၵႂႃႇဢဝ်ၶဝ်ႈၼမ်ႉတၢင်းၵိၼ်မႃးသူင်ႇဝႆႉ လူဝ်ႇႁၵ်ႉသႃၼႃႈတီႈလႆႈၵေႃႈၼၼ်ႉၶႃႈၼေႃႈ။ သိုၵ်းမၢၼ်ႈၼႆႉ တေၸႂ်ႉလွၵ်းလၢႆးၼႃႇ။ ၵေႃႈၼႆ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ မိၼ်းဢွင်ႇလႅင်ႇၼႆႉ ထႅင်ႈတၢင်းၼိုင်ႈ မၼ်းၵႂႃႇတီႈမိူင်းၶႄႇၼေႃႈ၊ လၢႆဝၼ်းၼႆႉ ၵႂႃႇမိူင်းတီႈမိူင်းၶႄႇ တီႈၵႂႃႇႁႃပွၵ်ႈမႃးမိူဝ်ႈဝႃး။ ၽၢႆႇတၢင်းဢၢႆႈမိၼ်းဢွင်ႇလႅင်ႇ ဢၢႆႈပွၵ်ႈၼႆႉၵေႃႈ ၵႂႃႇႁပ်ႉပၢၵ်ႇဝႆႉၼေႃႈ ၵႂႃႇပၼ်ၶေႃႈမၼ်ႈၵႅၼ်ႇဝႆႉတီႈသီႇၸိၼ်ႈၽိင်ႇ လၢတ်ႈဝႃႈ လႅၼ်လိၼ်ၼႂ်းမိူင်းတႆး ဢၼ်ၸုမ်းယိပ်းၵွင်ႈလုၵ်ႉၽိုၼ်ႉၶဝ်ဢဝ်လႆႈၼၼ်ႉ တေၶိုၼ်းဢဝ်ၶိုၼ်းမူတ်းမူတ်း တေဢၢၼ်းဢဝ်ႁႂ်ႈလႆႈ။ ဢၼ်ၼၼ်ႉၵေႃႈ ပွင်ႇဝႃႈၸိူင်ႉၼႆလႄႈ ဢၼ်တီႈၼႃႈတီႈၵူဝ်းၵၢင်ႉၵေႃႈ သိုၵ်းမၢၼ်ႈဢၢၼ်းတေဢဝ်ၶိုၼ်း၊ ၼႃႈတီႈ TNLA ၵေႃႈ သိုၵ်းမၢၼ်ႈတေဢဝ်ၶိုၼ်း။ ၵမ်းၼႆႉ တႃႇသိုၵ်းမၢၼ်ႈတေလႆႈၶိုၼ်းၼၼ်ႉ မၼ်းတေလႆႈၸႂ်ႉလွၵ်းလၢႆးလႂ်ၼႆ တေလႆႈၸႂ်ႉလွၵ်းလၢႆးဢၼ် ၸႂ်ႉလွၵ်းလၢႆးၶႄႇ ႁႂ်ႈၶႄႇၼႆႉမိပ်ႇဢႃႉၼေႃႈ။ ယွၼ်ႉပိူဝ်ႈၶႄႇၼႆႉၵေႃႈ မၼ်းမႆႈၸႂ်ၸိူင်ႉႁိုဝ်လႃႇ ၼႂ်းၽၢႆႇမိူင်းၶႄႇၼႆႉလႄႈ မၼ်းမႆႈၸႂ် ပေႃးဝႃႈမၼ်းမီးသိုၵ်းၸၢဝ်းၶိူဝ်းၼႆႉ ဢၼ်မၼ်းဝၢင်းၽႅၼ်သဵၼ်ႈတၢင်းၼႃႇ လုၵ်ႉတီႈမူႇၸေႊ လုၵ်ႉၵႂႃႇတီႈမိူင်းၶႄႇ ၶဝ်ႈမႃးမူႇၸေႊသေ တေမႃးလူင်းတီႈၵျွၵ်ႉၽိဝ်ႇၼၼ်ႉၼေႃႈ သဵၼ်ႈတၢင်းလူတ်ႉရဵၼ်းလူတ်ႉၾႆးၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ မၼ်းပဵၼ်ပဝ်ႉမၢႆ ၶူင်းၵၢၼ်ၶွင်မိူင်းၶႄႇ ဢမ်ႇပဵၼ်ဢမ်ႇမီး ဢမ်ႇပဵၼ်ဢမ်ႇလႆႈ ဢမ်ႇပဵၼ်ဢမ်ႇယဝ်ႉ ၵႃႈဢမ်ႇယဝ်ႉဢမ်ႇၸူး ယိူင်းဢၢၼ်းတႃႇတေဢၢၼ်းႁႂ်ႈမၼ်းလႆႈ။ ယွၼ်ႉပိူဝ်ႈသင်ၼႆ ပေႃးဝႃႈၶႄႇၼႆႉ မၼ်းဝၢင်းၽႅၼ်လူင်ႈၼႃႈၼၼ်ႉၶႃႈၼေႃႈ သင်ၸိူဝ်ႉဝႃႈ ဝၼ်းတၢင်းၼႃႈ မၼ်းၵိူတ်ႇၶိုၼ်ႈမႃး ပၢင်တိုၵ်းတင်းပၢင်ႇလၢႆႇၸၢၼ်းၶႄႇ မၼ်းၵေႃႈတေမီး တင်းဢမေႇရိၵၢၼ်ႇၶဝ်ၼႆႉ လၢႆလၢႆမိူင်းၼႆႉ တင်းၵျႃႇပၢၼ်ႇၶဝ်ၼႆႉ တင်းၵဝ်းလီတႂ်ႈၶဝ်ၼႆႉ ထႆႇဝၢၼ်ႇၶဝ်ၼႆႉ မၼ်းတေမႃးသုၵ်ႉသၵ်ႉ တေတိုၵ်းၵၼ်တင်းမိူင်းၶႄႇ။ ၵမ်းၼႆႉ ၶႄႇၼႆႉ မၼ်းတေထုၵ်ႇပိၵ်ႉပၢင်ႇလၢႆႇ ၵေႃႈတေဢမ်ႇၸၢင်ႈတေႃႉတၢင်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းသမ်ႉၶႂ်ႈမႃးပိုတ်ႇပၢင်ႇလၢႆႇ တီႈၵျွၵ်ႉၽိဝ်ႇၼေႃႈ ၵျွၵ်ႉၽိဝ်ႇ တီႈတၢင်းၼႃႈတီႈယၶႅင်ႇၶဝ်ၼၼ်ႉၶႃႈၼေႃႈ။ မိူင်းၶႄႇၼႆႉ တေၶဝ်ႈမႃးပဝ်ႉမၢႆၶွင်သုင်သုတ်းလႆႈတီႈၼႆႈ။ ၵမ်းၼႆႉ သဵၼ်ႈတၢင်းလူတ်ႉရဵၼ်းလူတ်ႉၾႆးၼႆႉၼႆႉ မၼ်းတႃႇတေတေႃႉတၢင်ႇမၢၵ်ႇၵွင်ႈမၼ်းၼႆႉၼႃႇ တေဢမ်ႇၼင်ႇႁိုဝ် မၼ်းတေဢမ်ႇလႆႈလတ်းၶဝ်ႈၵႂႃႇၼႂ်းပၢင်ႇလၢႆႇ ၸွင်ႈၶႅပ်ႈမႃႇလၵႃႇၶွင်ဢိၼ်းတီးယႃးၼၼ်ႉၶႃႈၼေႃႈ။ ၼင်ႇႁိုဝ်မၼ်းတေဢမ်ႇၸၢင်ႈၶဝ်ႈၵႂႃႇတၢင်းပၢင်ႇလၢႆႇဢိၼ်းတီးယႃးၼႃႇ။ ပေႃးဝႃႈမၼ်းဝႄႈလႆႈပၢင်ႇလၢႆႇ ယွၼ်ႉပိူဝ်ႈဢိၼ်းတီးယႃးလႄႈၶႄႇၼႆႉ မၼ်းပဵၼ်ၽူႈၶဵၼ်ၼၼ်ႉၶႃႈၼေႃႈ။ ပေႃးဝႃႈသိုၵ်းမၢၼ်ႈၼႆႉ ဝႄႈလႆႈတီႈၼၼ်ႈၼႆႉ မၼ်းၵေႃႈတေၸၢင်ႈတေႃႉတၢင်ႇမၢၵ်ႇၵွင်ႈ ယဝ်ႉၵေႃႈမႃးလူင်းတီႈႁိူဝ်းၵျွၵ်ႉၽိဝ်ႇၼႃႇ။ တႄႇဝႃႈ ဢၼ်ၼႂ်းၵၢၼ်မိူင်းၼွၵ်ႈမိူင်းၶဝ်ၼၼ်ႉတႄႉ ၶဝ်တိုၼ်းဝၢင်းၽႅၼ်ဝႆႉလူင်ႈၼႃႈ ဝႃႈတၢင်းၼႃႈတေပဵၼ်မႃးထႅင်ႈ 5 ပီၼႆႉ 10 ပီၼႆႉ ၶဝ်တေဝၢင်းၽႅၼ်ဝႆႉလူင်ႈၼႃႈၸိူင်ႉၼၼ်ၶႃႈၼေႃႈ။ ၼင်ႇႁိုဝ်မၼ်းတေႁပ်ႉမိုဝ်းလႆႈတၼ်း။ သင်ၸိူဝ်ႉဝႃႈ တေႃႇသူႈၵၼ်မႃးတႄႉတႄႉၼႆ ပေႃးဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ပေႃးဝႃႈဢမေႇရိၵၢၼ်ႇလႄႈဢီႇရၢၼ်းၼႆႉ ဢုပ်ႇၵၼ်လႆႈ မၼ်းၵေႃႈတေယဵၼ်ၵႂႃႇ။ ဢမေႇရိၵၢၼ်ႇၼႆႉၵေႃႈ တေသၢင်ႈပၢင်တိုၵ်းထႅင်ႈတၢင်ႇတၢင်း။ ပေႃးၼၼ် မၼ်းတေၸၢင်ႈလၢမ်းမႃးထိုင်တီႈၶႄႇ။ ပေႃးလၢမ်းမႃးထိုင်တီႈၶႄႇၼႆ မၼ်းၵေႃႈတေၵိူတ်ႇၶိုၼ်ႈပၢင် ဢၼ်ပိၵ်ႉပၢင်ႇလၢႆႇၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းပိၵ်ႉပၢင်ႇလၢႆႇႁေႃးမုတ်ႉၼႆႉ ဢမေႇရိၵၢၼ်ႇပိၵ်ႉပၢင်ႇလၢႆႇဢူဝ်ႇမၢၼ်ႇၼႆႉ ရတ်ႉသျႃးပိၵ်ႉပၢင်ႇလၢႆႇလမ်ၼႆႉ ပိၵ်ႉပၢင်ႇလၢႆႇလႅင်ၼႆႉ တႃႇတေတေႃႉတၢင်ႇႁိူဝ်းၼႆႉ မၼ်းလွင်ႈယႂ်ႇၼေႃႈ။ ၵၢၼ်တၢင်ႇတၢင်းႁိူဝ်းၼႆႉ မၼ်းတၢင်ႇလႆႈၼမ် ယဝ်ႉၵေႃႈ မၼ်းၸႂ်ႉၶၢဝ်းယၢမ်းပွတ်း ယဝ်ႉၵေႃႈ ၵႃႈၸႂ်ႉၸၢႆႇမၼ်းၵေႃႈဢေႇ။ ၵေႃႈၼႆ ပေႃးဝႃႈမၼ်းလတ်းၽၢၼ်ႇဢိၼ်းတီးယႃးၼႃႇ မႁႃႇသမုတ်ႉဢိၼ်းတီးယႃးၶႃႈၼေႃႈ ဝႃႈမၼ်းၽၢၼ်ႇပၢင်ႇလၢႆႇမႁႃႇသမုတ်ႉဢိၼ်းတီးယႃးၼႆႉ မၼ်းၼိုင်ႈၼႆႉ ဢိၼ်းတီးယႃးလႄႈဢမေႇရိၵၢၼ်ႇၼႆႉၵေႃႈ တေယိပ်းမိုဝ်းၵၼ်ၼႆလႄႈ တေပိၵ်ႉသဵၼ်ႈတၢင်းလႅၼ်ႁိူဝ်းၶွင်ၶႄႇ။ တႄႇဝႃႈၶႄႇၼႆႉ ပေႃးမၼ်းလႅၼ်လႆႈတီႈ ဢဝ်တီႈမိူင်းၶႄႇၼေႃႈ ဢဝ်တီႈမိူင်းၶႄႇဢွၵ်ႇမႃး မူႇၸေႊ ၵေႃႈယဝ်ႉၵေႃႈ မႃးတေႃႇထိုင် မႃးလူင်းတီႈၵျွၵ်ႉၽိဝ်ႇၶႃႈၼေႃႈ။ မၼ်းၵေႃႈတေလတ်းမႃးတၢင်းမိူင်းမၼ်းတလေးၸိူဝ်းၼႆႉ ယဝ်ႉၵေႃႈတေလတ်းၶဝ်ႈၵႂႃႇတၢင်းမိူင်းယၶႅင်ႇၼႆႉၼႃႇၶႃႈၼေႃႈ။ တီႈပဝ်ႉမၢႆသုင်သုတ်းတႄႉၵေႃႈ ပဝ်ႉမၢႆပၢႆတၢင်းမၼ်းတႄႉၵေႃႈ ယူႇတီႈၵျွၵ်ႉၽိဝ်ႇၶႃႈၼေႃႈ၊ ယူႇတီႈတႃႈႁိူဝ်းၼမ်ႉလိုၵ်ႉၼႃႇ၊ မၼ်းတေႁဵတ်းတႃႈႁိူဝ်းၼမ်ႉလိုၵ်ႉ တီႈၵျွၵ်ႉၽိဝ်ႇ။ ပေႃးဝႃႈတႃႈႁိူဝ်းၼမ်ႉလိုၵ်ႉၼႆႉ မၼ်းပွင်ႇဝႃႈ ဢဝ်ႁိူဝ်းယႂ်ႇမႃးလူင်းလႆႈၼၼ်ႉၶႃႈၼေႃႈ။ ဢဝ်ႁိူဝ်းယႂ်ႇမႃးလူင်းလႆႈ ဢဝ်ႁိူဝ်းလမ်ၼမ်ႉမႃးၵေႃႈလႆႈၼၼ်ႉၶႃႈၼေႃႈ။ တႄႇဝႃႈ မၢၼ်ႈၼႆႉမႃးဝၢင်းၽႅၼ်တီႈၵျွၵ်ႉၽိဝ်ႇ မၢၼ်ႈတႄႉ ၶဝ်ဝႃႈၶႄႇၼေႃႈ ၶႄႇတႄႉမႃးၼႂ်းၶူဝ်မိုဝ်းတီႈၼၼ်ႈ။ ၵူၺ်းၵႃႈ တီႈၵျွၵ်ႉၽိဝ်ႇၼႆႉ မိူဝ်ႈလဵဝ်ၼႆႉ ယၶႅင်ႇၼႆႉ သမ်ႉဢဝ်လႆႈၶႃႈၼေႃႈ၊ ယၶႅင်ႇၼႆႉ တေၸမ်တေဢဝ်လႆႈဢႃႉၼေႃႈ၊ ၼၼ်ႉၵေႃႈ ဢဝ်လႆႈၶႃႈ ၵေႃႈပဵၼ်ၵႂႃႇလႆႈၶႃႈၼေႃႈ။ တီႈၼႆႈၼႆႉ မိူဝ်ႈလဵဝ်ၼႆႉ ယၶႅင်ႇၼႆႉ မၼ်းတိုၵ်းၶိုၼ်ႈမႃး မၼ်းထိုင်မႃးထိုင်ဢေႇရႃႇဝတီႇၼၼ်ႉၶႃႈၼေႃႈ။ သိုၵ်းမၢၼ်ႈၼႆႉ သိုၵ်းယၶႅင်ႇၼႆႉ မၼ်းထိုင်မႃးတၢင်းၼႆႈဢႃႉၼေႃႈ။ မႃးတၢင်း မၼ်းၶဝ်ႈမႃးၸမ်မၢၼ်ႈတီႈၼႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ၵေႃႈၼႆ ထႅင်ႈတၢင်းၼိုင်ႈၼႆႉ မၼ်းမီးၶၢဝ်ႇဢွၵ်ႇမႃးဝႃႈ ပေႃးဝႃႈယၶႅင်ႇၼႆႉ ဢမ်ႇယွမ်း သိုၵ်းမၢၼ်ႈၼႆႉ ၵႂႃႇယွၼ်းတီႈၶႄႇ ႁႂ်ႈၶႄႇၼႆႉ ဢဝ်ဝႃႉၼႆႉ ၶဝ်ႈမႃးၸွႆႈသိုၵ်းမၢၼ်ႈ။ ၵူၺ်းၵႃႈ ပေႃးမႃးတူၺ်းငဝ်းလၢႆးမၼ်းတႄႉ တႃႇဝႃႉတေမႃးၼၼ်ႉၵေႃႈ မၼ်းၵေႃႈတေဢမ်ႇပဵၼ် ယွၼ်ႉပိူဝ်ႈၼႆ သိုၵ်းယၶႅင်ႇလႄႈ သိုၵ်းဝႃႉၼႆႉ ၶဝ်ယူႇဝႆႉၼႂ်းလုၵ်ႈၸုမ်း တပ်ႉသိုၵ်းၼၼ်ႉ ဢမ်ႇၸႂ်ႈတႃႇႁူမ်ႇလူမ်ႈ၊ ၸိူဝ်းၵဝ်ၶိူဝ်းမႂ်းၵူၺ်း တပ်ႉသိုၵ်းၼၼ်ႉ ဢမ်ႇၸႂ်ႈႁူမ်ႇလူမ်ႈ၊ ၼႃႈလိၼ်ၵဝ်ၼႃႈလိၼ်မႂ်းၵူၺ်း တပ်ႉသိုၵ်းဢၼ်ဝႃႈၼၼ်ႉ မၼ်းလူဝ်ႇလႆႈႁူမ်ႇလူမ်ႈၸိုင်ႈမိူင်း။ ၸိုင်ႈမိူင်းဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉၼႆႉ ဢၼ်မႃးလူလၢႆၵူၼ်းမိူင်းတႆးၼႆႉ မၼ်းပဵၼ်ၶႄႇ ယဝ်ႉၵေႃႈ မၼ်းၵေႃႈပဵၼ်မၢၼ်ႈ။ ၵမ်းၼႆႉ ၼင်ႇႁိုဝ်မၢၼ်ႈတေလူလၢႆႁဝ်းလႆႈ ၵေႃႈတၢင်းၸွႆႈထႅမ်တီႈၶႄႇ၊ ၼင်ႇႁိုဝ်ၶႄႇတေလူလၢႆႁဝ်းလႆႈ ၵေႃႈပၼ်ႁႅင်းသိုၵ်းမၢၼ်ႈ။ ၵမ်းၼႆႉ ၸၢဝ်းၶိူဝ်းသမ်ႉ တဵၼ်းၸွမ်းမၼ်း၊ ပေႃးၵူၼ်းၵေႃႉလႂ်ၵိၼ်ၸွမ်းမၢၼ်ႈ ၵူၼ်းၵေႃႉလႂ်ၵိၼ်ၸွမ်းမၢၼ်ႈၵေႃႈ ႁဵတ်းၵၢၼ်ပၼ်သိုၵ်းမၢၼ်ႈၼႆၵေႃႈ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈ ၼႂ်းၵၢၼ်ၵႃႉၵၢၼ်ၶၢႆ ဢဝ်ၵူၼ်းမိူင်းၼႆႉ ပဵၼ်တိၼ်ပဵၼ်မိုဝ်း။ ၵမ်းၼႆႉ ၵူၼ်းၵေႃႉလႂ်ၵိၼ်တေႃႇတီႈၶႄႇ ဢၼ်လႂ်ၵိၼ်ၸွမ်းၶႄႇ ၵေႃႈယိၼ်းလီတႃႇတေႁဵတ်းပၼ်ၶႄႇ ၵၢၼ်ၵႃႉၵၢၼ်ၶၢႆ ဢမ်ႇဝႃႈၶူဝ်းၶွင် ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉ တေႃႇထိုင်ၶိူဝ်းပႃႇမႆႉ ဢဝ်တေႃႉဢွၵ်ႇ သူင်ႇဢွၵ်ႇ ၶၢႆပၼ်မိူင်းၶႄႇၼႆ ၶႄႇၼႆႉလႆႈတင်းသွင်တၢင်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ၵၢၼ်မိူင်းၼႂ်းမိူင်းႁဝ်းၶႃႈၼႃႇ တႃႇတေမႃး ပိူၼ်ႈထႆးဝႃႈ သမၼသၼ်ႇၵၼ်ၼႃႇ မၼ်းတႃႇတေမႃးၽွမ်ႉၵၼ်ၼႆ တႃႇတေမႃးဢဝ်ၵၼ်ဝႃႈ ပႃးၵၼ်ပဵၼ်ၼႆ မၼ်းပဵၼ်လႆႈၼေႃႈ။ မၼ်းယွင်ႈၸွမ်းၵဵမ်းၵၢၼ်မိူင်း ၶႄႇၶဝ်ဝၢင်းဝႆႉၼေႃႈ။ ပေႃးဝႃႈၸုမ်းလႂ် ၽႅၼ်ၵၢၼ်မၼ်းလီ ၸုမ်းၼၼ်ႉၵေႃႈ တေလႆႈၽွၼ်းလီၼမ်ဢိတ်း၊ ၸုမ်းလႂ်ၽႅၼ်ၵၢၼ်မၼ်းလီၼႆၵေႃႈ မၼ်းၵေႃႈတေလႆႈပဵၼ်ၶိူင်ႈမိုဝ်းပိူၼ်ႈ တင်းႁေႃတင်းၸၢၼ်းၼေႃႈ၊ ၵျွၵ်ႉတၢင်းၵေႃႈ ၵျွၵ်ႉတၢင်း ၵမ်းၵႂႃႇၸူးၸုမ်းၼႆႉ ၸုမ်းၼၼ်ႉၵေႃႈ ၸႂ်ႉၵိၼ်၊ မႃးၸူးၸုမ်းၼၼ်ႉ ၸုမ်းၼၼ်ႉၵေႃႈ ၸႂ်ႉၵိၼ်ၼႆ မၼ်းတေပဵၼ်ၸိူင်ႉၼၼ်ၵူၺ်းၼေႃႈ။ တႄႇဝႃႈ ၵမ်းၼႆႉ ပေႃးၶဝ်မႃးတူၺ်းၼႆ ၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ဢၼ်ၽႅၼ်ၵၢၼ်လီလိူဝ်ပိူၼ်ႈၼႆႉ ဢၼ်ယွမ်းႁဵတ်းၵူႈမဵဝ်း တွၼ်ႈတႃႇၸဝ်ႈၵဝ်ႇတေလႆႈ ဢၼ်ၼၼ်ႉတေပဵၼ်တပ်ႉသိုၵ်း UWSA။ တပ်ႉသိုၵ်း UWSA ၼႆႉ ယွမ်းႁဵတ်းၵူႈမဵဝ်းၶႃႈၼေႃႈ။ ၶႄႇၸႂ်ႉႁဵတ်းသင် မၼ်းၵေႃႈတေႁဵတ်းၼၼ်ၼႃႇ၊ မၢၼ်ႈၸႂ်ႉႁဵတ်းသင် မၼ်းၵေႃႈတေႁဵတ်းၼၼ်ၼႃႇ၊ မိူဝ်ႈမၼ်းပႆႇမီးႁႅင်းၶႃႈၼေႃႈ။ ၵေႃႈၼႆ ၽိူဝ်ႇမၼ်းမီးႁႅင်းမႃးၼႆ UWSA ၼႃႇ ၽိူဝ်ႇမၼ်းမီးႁႅင်းမႃးၼႆ ဝၼ်းမိူဝ်ႈၼႆႉၼႆႉ မၢၼ်ႈၼႆႉ တႃႇတေၶဝ်ႈလႆႈၼႂ်းပိုၼ်ႉတီႈဝႃႉၼၼ်ႉ တေလႆႈယွၼ်းဢၶႂၢင်ႉလႆႈတႄႉဝႃႈ။ တေႃႇႁႂ်ႈပဵၼ်မိၼ်းဢွင်ႇလႅင်ႇၵေႃႈယဝ်ႉ၊ တေႃႇႁႂ်ႈပဵၼ်ၶိၼ်ယုၼ်ႉၵေႃႈယဝ်ႉ၊ တေႃႇႁႂ်ႈပဵၼ်တၢၼ်းသူၺ်ႇ တေႃႇႁႂ်ႈ ဢၼ်ပဵၼ်ၵုင်ႇမုၼ်ၵျေးၸူး တေႃႇတပ်ႉသိုၵ်းဝႃႉယူႇလႄႈ တေပဵၼ်ၶိၼ်ယုၼ်ႉၶႃႈၼေႃႈ။ ယွၼ်ႉပိူဝ်ႈၶိၼ်ယုၼ်ႉၼႆႉ မၼ်းလူဝ်ႇတိုၵ်းတႆး လူဝ်ႇတိုၵ်းၶုၼ်သႃႇ ၵေႃႈယုၵ်ႉဢဝ်ယူႇလႄႈၼၼ်ႉ။